ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မီးဢၼ်လႂ်လႃႇ တီႈဝႃႈဢုပ်ႉပိူင်ႇလႆႈၼၼ်ႉ ႁေႃးဝႆႉမိူဝ်ႈဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈသႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ၶိုဝ်းႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇဢေႈၼႆ တီႈဝႃႈပဵၼ်ႁဝ်းမီးႁဝ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်။ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃးၼၼ်ႉ မီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ။ တၢင်းႁၼ်ၽိတ်းႁွင်ႉဝႃႈပဵၼ်မိတ်ႉသႃႇတိတ်ႉထိ၊ တၢင်းဝူၼ်ႉၽိတ်းၼၼ်ႉပဵၼ်မိတ်ႉသႃႇသင်ႇၵပ်ႉပ။ ဢၼ်ၼႆႉ သွင်ပိူင်ၼႆႉ မီးလွင်ႈတၢင်းႁၼ်တၢင်းဝူၼ်ႉၼႆႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းတေဢမ်ႇႁၼ်ၽိတ်းဝူၼ်ႉၽိတ်းထၢင်ႇၼၼ်ႉၼႆ ႁဝ်းတေလႆႈဢဝ် လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ။ ႁၼ်မၢၼ်ႇမႅၼ်ႈပဵၼ်သင် သမ်ႇမႃႇတိတ်ႉထိ၊ ဝူၼ်ႉမၢၼ်ႇမႅၼ်ႈပဵၼ်သင် သမ်ႇမႃႇသင်ႇၵပ်ႉပ။ ၸင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢဝ်တင်ႈတႄႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢသၢၵ်ႈႁဝ်းၼႆႉ ၵေႃႉလႂ်ၵေႃႉၼၼ်ႉ မၼ်းၼုမ်ႇမႃးၵူႈဝၼ်းႁႃႉ၊ ဢသၢၵ်ႈၼႆႉ ယွမ်းလူင်းႁႃႉ ၼမ်ၶိုၼ်ႈႁႃႉၼႆ ၵူႈဝၼ်းမၼ်းတိုၼ်းၼမ်ၶိုၼ်ႈၼၼ်ႉၼႃႇ။ ပူၼ်ႉဝၼ်းၵေႃႈၼမ်ဝၼ်း၊ ပူၼ်ႉဝူင်ႈၵေႃႈၼမ်ဝူင်ႈ၊ ပူၼ်ႉလိူၼ်ၵေႃႈၼမ်လိူၼ်၊ ပူၼ်ႉပီၵေႃႈၼမ်ပီဢႃႈ။ ၵွပ်ႈၼၼ်လႄႈ ပွင်ႇဝႃႈမၼ်းထဝ်ႈမႃးဢေႃႈ၊ ဢသၢၵ်ႈၵေႃႈၼမ်ၶိုၼ်ႈမႃးလီလီ။ ပေႃးၼမ်ၶိုၼ်ႈမႃးၼၼ်ႉ ၸွင်ႇမၼ်းၼုမ်ႇၼႄႇ၊ မၼ်းၼုမ်ႇ ႁူႉဝႃႈမၼ်းထဝ်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးဝူၼ်ႉတူၺ်း တင်ႈတႄႇဢၼ် ၸႃႇတိၵိူတ်ႇၶိုၼ်ႈမႃးၼၼ်ႉ ၵိူတ်ႇမႃးယဝ်ႉၼႆ ယႃႇပေထဝ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ယႃႇပေၵိူတ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ယႃႇပေထဝ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ယႃႇပေၸဵပ်းမႆႈၶႆႈၼၢဝ်လႄႈၼႆၵေႃႈ ဢမ်ႇဝႃႈလႆႈ၊ ယႃႇပေတၢႆလႄႈၼႆၵေႃႈ ဢမ်ႇဝႃႈလႆႈ။ ႁၵ်ႉၵၼ်ပၢၼ်ႁိုဝ်ၼႆၵေႃႈ သမ်ႉလႆႈၽၢတ်ႇယၢၼ်ၵၼ်၊ ၽၢတ်ႇလိပ်းၵေႃႈၽၢတ်ႇတၢႆ၊ ယႃႇပေၽၢတ်ႇၵၼ်လူးၼႆၵေႃႈ ဢမ်ႇဝႃႈလႆႈ။ ၸင်းၵၼ်ၵႃႈႁိုဝ်ၼႆ သမ်ႉလႆႈယူႇၸမ်ယူႇတိၵ်းတိၵ်းၼႆၵေႃႈ ဢမ်ႇၶႂ်ႈယူႇၸမ်ၼႃႇ ဢမ်ႇၶႂ်ႈယူႇၸမ်ၼႆၵေႃႈ ဢမ်ႇဝႃႈလႆႈ။ ၼႆႉၵေႃႈ ဝူၼ်ႉတူၺ်းလီ။ ၼႆႉ ပုတ်ႉထၽြႃးပဵၼ်ၸဝ်ႈဝႃႈ ၼႆႉပဵၼ်တုၵ်ႉၶသၸ်ႉၸႃႇ၊ တုၵ်ႉၶတီႈဢၼ်မၼ်းမီးတႄႉ။ ၸႃႇတိတုၵ်ႉၶ ၵိူတ်ႇၶိုၼ်ႈမႃးၵေႃႈ ပဵၼ်တုၵ်ႉၶ။ တုၵ်ႉၶၸိူင်ႉႁိုဝ် ယူႇၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ်ၼႃႇ မၼ်းတုၵ်ႉၶၸိူင်ႉ ၼွၼ်းၶူတ်းၶူၺ်ဝႆႉလူး ၸင်ႇလၢတ်ႈၼၼ် တေႃႇတႄႉၼိုင်ႈၼႆၼႃႇ။ တုၵ်ႉၶ တုၵ်ႉၶၼႆႉၵေႃႈ ဝူၼ်ႉတူၺ်း တင်ႈတႄႇႁဝ်းၵိူတ်ႇၶိုၼ်ႈမႃးၼႂ်းတွင်ႉၼၼ်ႉ ၵူၼ်းယူႇၼႂ်းမၼ်းတႄႉ ႁၢဝ်တီႈဝႃႈဢမ်ႇမီးဢႃႈ။ ၵူၼ်းလႅၵ်ႇၼၼ်ႉၵေႃႈ တေတုၵ်ႉၶၵႃႈႁိုဝ်ဢမ်ႇႁူႉ။ ၸရႃႇတုၵ်ႉၶၼႆႉ ဢမ်ႇၸႂ်ႈဝႃႈ ထဝ်ႈၵႄႇမႃး ဢႃႇယု 60 70 ၵွႆးဝႃႈၸရႃႇ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၵေႃႈထဝ်ႈ ထဝ်ႈလိူၼ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ။ 2 ဝၼ်းၼၼ်ႉ ထဝ်ႈလိူဝ် 1 ဝၼ်းၼၼ်ႉၼႃႇ၊ 3 ဝၼ်းၼၼ်ႉ ထဝ်ႈလိူဝ် 2 ဝၼ်းၼၼ်ႉၼႃႇ။ 1 ဝၼ်း 10 ဝၼ်း 1 လိူၼ် 10 လိူၼ် 1 ပီ 10 ပီၼၼ်ႉၼႃႇ။ မၼ်းထဝ်ႈၵႂႃႇ ထဝ်ႈၵႂႃႇ ထဝ်ႈၵႂႃႇ တေႃႇထိုင် 10 ပီ 20 ပီ 30 40 ဢဝ်တင်ႈတႄႇငဝ်ႈ တင်ႈတႄႇၵၢင် တင်ႈတႄႇပၢႆ ၼႆႉၵေႃႈ ႁူႉဝႃႈမၼ်းၵေႃႈ ဝၢႆႇၶဝ်ႈၸူးၵႂႃႇလွင်ႈတၢင်းၵိူင်း ၵိူင်းၶဝ်ႈၸူးလွင်ႈတၢင်းထဝ်ႈ။ ႁဝ်းဝႃႈ တုၵ်ႉၶမိူၼ်ႁိုဝ် ယူႇၼႂ်းတွင်ႉၵေႃႈ တုၵ်ႉၶမိူၼ်မိူဝ်ႈမၼ်းယူႇၼႂ်းတွင်ႉ။ ထိုင်တီႈမၼ်းၵိူတ်ႇဢွၵ်ႇမႃးၼႆႉၵေႃႈ တုၵ်ႉၶမိူၼ်ၼင်ႇလုၵ်ႈဢွၼ်ႇ။ မၼ်းတုၵ်ႉၶယွၼ်ႉပိူဝ်ႈသင် မၼ်းၶႂ်ႈၵိၼ်ၼူမ်း တွင်ႉမႆႈ ယၢၵ်ႇၶဝ်ႈ ယၢၵ်ႇၼူမ်း ၸင်ႇလႆႈႁွင်ႉႁႆႈ။ ပေႃးၵိၼ်ယဝ်ႉၼႆ ႁၢမ်ႈၶီႈယဵဝ်ႈ ယူႇယၢပ်ႇ ဢမ်ႇၸၢင်ႈၸဵတ်ႉ ဢမ်ႇၸၢင်ႈၽိုၼ်ႉလူး ၼွၼ်းငၢႆဝႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸၢင်ႈၸဵတ်ႉႁင်းမၼ်း မၼ်းယူႇယၢပ်ႇ မၼ်းမႆႈ မၼ်းသႅပ်ႇ မၼ်းႁွၼ်ႉ ပဵၼ်ယဵဝ်ႈပဵၼ်ၶီႈ။ တွၼ်ႈၼင်ႇႁဝ်း ဝူၼ်ႉတူၺ်းလွၵ်း ၵႂႃႇၼႆႉၵေႃႈႁိုဝ် ၼင်ႈၸူမ်ၶီႈၸူမ်ယဵဝ်ႈၼႆႉ မၼ်းတေသႅပ်ႇတေႁွၼ်ႉ တေမႆႈၵေႃႈႁိုဝ်။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဝႃႈ မၼ်းယူႇယၢပ်ႇ မၼ်းယူႇဢမ်ႇလႆႈလႃးလႃးၼႆႉ မၼ်းမႆႈ မၼ်းၶၢၼ်ၸႂ်ၼႃႇလႄႈ ၸင်ႇတေႁႆႈ။ မိူၼ်ၼင်ႇလုၵ်ႈဢွၼ်ႇၵေႃႈ တုၵ်ႉၶမိူၼ်ၼင်ႇၵူၼ်းဢွၼ်ႇ၊ ထိုင်တီႈယႂ်ႇမႃးၼႆႉ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ တေႃႇထိုင် ၶႂ်ႈယၢၵ်ႇၶႂ်ႈၵိၼ်ၶွင်လဵၼ်ႈ မဵဝ်းၶွင်လုၵ်ႈဢွၼ်ႇၼႆႉၵေႃႈ မၼ်းၵေႃႈတုၵ်ႉၶမိူၼ်ၼင်ႇ ပဵၼ်သၽႃႇဝၶွင်လုၵ်ႈဢွၼ်ႇ၊ မၼ်းပဵၼ်လိၵ်ႈထုင်းၶွင်လုၵ်ႈဢွၼ်ႇ။ ၵမ်းၼႆႉ ထိုင်တီႈယႂ်ႇမႃးၼႆႉ ပဵၼ်ဝၢဝ်ႇပဵၼ်သၢဝ်ၼႆႉၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ တုၵ်ႉၶမိူၼ်ဝၢဝ်ႇမိူၼ်သၢဝ် ၸိူင်ႉႁိုဝ်လႃႇ။ ပေႃးဝၢဝ်ႇၶႂ်ႈထူပ်းသၢဝ် ၵေႃႈၸႂ်တိတ်းသၢဝ် ၶႂ်ႈၵႂႃႇသွၵ်ႈၵႂႃႇႁႃ ၵႂႃႇလဵၼ်ႈၵႂႃႇလႄႇ ၵေႃႈပဵၼ်တုၵ်ႉၶမိူၼ်ၼင်ႇ ဢၼ်တိုၵ်ႉပဵၼ်ဝၢဝ်ႇ။ သၢဝ်ၼၼ်ႉ ၶႂ်ႈႁၼ်ၸူႉၼႆၵေႃႈ မုင်ႈမွင်းၸူႉမႃးၼႆၵေႃႈ ပဵၼ်တုၵ်ႉၶဢၼ်ၼိုင်ႈၼင်ႇၵဝ်ႇ။ ၵမ်းၼႆႉ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးယဝ်ႉၼႆ မၼ်းပဵၼ်ၵေႃႉလဵဝ်ၼႃႇ။ ၵမ်းၼႆႉ မိူဝ်ႈႁဝ်းယူႇၵေႃႉလဵဝ် ယူႇၸွမ်းပေႃႈၸွမ်းမႄႈၼႆၵေႃႈ ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈၵႂႃႇၶိင်ႇလႂ်ၵႂႃႇ ၶႂ်ႈၼွၼ်းၶိင်ႇလႂ်ၼွၼ်းၼႆၵေႃႈ ပေႃႈမႄႈႁဝ်းၼႆၵေႃႈ ဝႃႈၸိူင်ႉၼၼ်ၵူၺ်းၵေႃႈ ဢမ်ႇထိုင်တီႈဝႃႈ ႁဵတ်းႁႂ်ႈႁဝ်းပေႃးၸဵပ်းဢူၵ်းၸဵပ်းၸႂ်ၼႆ ပေႃးတီႈႁဝ်းဢမ်ႇၸႂ်ႈၼင်ႇၵဝ်ႇ။ ႁဝ်းၵေႃႈယင်းယူႇလႆႈ။ ၵမ်းၼႆႉ ထိုင်တီႈမီးသွင်သၢမ်ၵေႃႉမႃးၼႆႉ မၼ်းပဵၼ်လႆႈ။ ႁဝ်းၵေႃႈႁဵတ်းၶိူၺ်ပိူၼ်ႈၼႆႉ ပိူၼ်ႈမႃးႁဵတ်းပႂ်ႉႁဝ်းၼႆႉ ၸိူင်ႉၼႆၵေႃႈ ႁဝ်းတေလႆႈၵႆႉဢႃႈ တေၶၢၼ်ႉဝႃႈမၼ်းလႆႈ။ မဵဝ်းႁိူၼ်းပိူၼ်ႈႁဵတ်းႁႃၵေႃႈ ႁဝ်းတေလႆႈႁဵတ်းႁႃ တေယူႇဝႆႉလႄႈ ၵႂႃႇတၢင်းလႂ် ၼွၼ်းၵိၼ်ၼင်ႈၵိၼ် ဢမ်ႇလႆႈဢႃႈ။ ၵႃႈၵၢၼ်တေလႆႈႁဵတ်းလႆႈႁႃမႃး ၼႆႉၵေႃႈ တုၵ်ႉၶမိူၼ်ၼင်ႇ ဢၼ်တိုၵ်ႉတႄႇၼႃႈႁေႃတေႃႇႁိူၼ်း။ ၵမ်းၼႆႉ ထိုင်တီႈမီးလုၵ်ႈမီးလၢင်းမႃးယဝ်ႉၼႆၵေႃႈ တုၵ်ႉၶထႅင်ႈဢႃႈ။ မိူဝ်ႈယူႇၵေႃႉလဵဝ်ၵေႃႈ တုၵ်ႉၶမိူၼ်ၼင်ႇ ၶႂ်ႈလႆႈၵူႈ၊ ထိုင်တီႈလႆႈၵူႈမႃးယဝ်ႉၼႆ တုၵ်ႉၶ။ သမ်ႉမီးသွင်ၵေႃႉ ဢမ်ႇၸၢင်ႈဢုမ်ႈၸၢင်ႈလၢတ်ႈ တေႃႇၽႂ်လူး သွင်ၵေႃႉၵေႃႈ ဢုပ်ႇၵႂႃႇဢုပ်ႇမႃး ၽိတ်းၵၼ်ၼႆၵၼ်ၼႃႇ။ ၽူဝ်မေးဝႃႈတႄႉ မိူဝ်ႈမႂ်ႇမႂ်ႇတႄႉၵေႃႈ မၼ်းတိုၵ်ႉ မၼ်းႁွင်ႉဝႃႈ ၵႂၢမ်းထႆးႁွင်ႉဝႃႈ ၽၵ်းမႂ်ႇပႃမၼ်း ၼၼ်ႉဝႃႈၼၼ်ၼႃႇ။ မိူဝ်ႈတိုၵ်ႉမႂ်ႇႁဝ်းတႄႉၵေႃႈ ဢၼ်လႂ်ၵေႃႈလီမူတ်း။ ၵဝ်ႇၵႂႃႇၵဝ်ႇမႃး ႁိုင်ပဵၼ်ႁိုင်မႃး ဢၼ်ႁူဝ်လိူၼ်ႁူဝ်ပီမႃး ၶႂ်ႈဢိမ်ႇၵၼ်မႃး ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ် လူဝ်ႇမီးလုၵ်ႈ။ ပေႃးမီးလုၵ်ႈမီးလၢင်းမႃးၼႆ တီႈၵေႇသုတ်းမၼ်းၼႆၵေႃႈ ၽိတ်းၵၼ်ၵႃႈႁိုဝ်ၼႆၵေႃႈ ၶႂ်ႈပၢႆႈၵၼ်ၵႃႈႁိုဝ်ၼႆၵေႃႈ ၶုၵ်းၸႂ်လႆႈလုၵ်ႈဢွၼ်ႇၼႃႇ။ ၼၼ်ႉၼႃႇ လုၵ်ႈဢွၼ်ႇမတ်ႉဝႆႉၼၼ်ႉၼႃႇ။ လုၵ်ႈမတ်ႉလၢၼ်မတ်ႉဝႆႉၼၼ်ႉၼႃႇ။ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၵေႃႉလဵဝ်သွင်ၵေႃႉၼႆႉ ဢုပ်ႇဢူဝ်းၵၼ် ဢုပ်ႇၵႂႃႇဢုပ်ႇမႃး ၸၢင်ႈၽိတ်းၵၼ်ၼႃႇလူး။ ပေႃးမီးလုၵ်ႈဢွၼ်ႇၵေႃႈ ၽိတ်းၵၼ်ၵႃႈႁိုဝ်ၵေႃႈ တေလႆႈယိူၼ်ႉဢဝ်ၵေႃႈ ပဵၼ်ၵႂႃႇၸိူင်ႉၼၼ်ၼၼ်ႉၼႃႇ။ မီးၼိုင်ႈယဝ်ႉ ဢမ်ႇၵႃး မီးသွင် မီးသွင် ဢမ်ႇၵႃး မီးသၢမ်။ ၶႂ်ႈလႆႈမီးယိင်း ႁႂ်ႈပဵၼ်ၵူၼ်းၸၢႆး၊ ၶႂ်ႈလႆႈၵူၼ်းၸၢႆး ႁႂ်ႈပဵၼ်ၵူၼ်းယိင်း။ ၶႂ်ႈလႆႈၵူၼ်းယိင်း ၵူၼ်းၸၢႆး ၵၢပ်ႈမိူဝ်ႈလဵဝ် မၼ်းမီးၵူႈၸိူဝ်ႉၵူႈလွင်ႈၼေႃႈ။ ၶႂ်ႈလႆႈၵူၼ်းယိင်း ၵူၼ်းၸၢႆး ပဵၼ်ၵႃႈထိူၺ်းၼႆ မီးၼေႃႈ။ ၶႂ်ႈလႆႈၵေႃႉ ၶႂ်ႈလႆႈၵူၼ်းယိင်း ၵေႃႉၶႂ်ႈလႆႈၵူၼ်းၸၢႆးၼၼ်ႉၼႃႇ။ ထိုင်ဝႃႈ ၶႂ်ႈလႆႈၵူၼ်းယိင်းဢေႃႈၼႆ ၵိူတ်ႇမႃး ပေႃးပဵၼ်ၽူႈၸၢႆးၼႆ ဢမ်ႇ မီးၸႂ်မႄႈယိင်း ပဵၼ်ၵတိူၺ်းၼၼ်ႉၼႃႇ ႁဝ်းဝႃႈ။ ၶႂ်ႈလႆႈမႄႈယိင်းၼႃႇ ၶႂ်ႈလႆႈၵူၼ်းၸၢႆးၼႃႇၼႆ ထိုင်တီႈၵိူတ်ႇမႃး သမ်ႉပဵၼ်မႄႈယိင်း ၸႂ်သမ်ႉပဵၼ်ၽူႈၸၢႆးၼႆၵေႃႈ မီးလူး။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းမီးၸွတ်ႇမီးၸေးလူး။ သႃႇသၼႃႇယင်းပႆႇထိုင် 5000 ပီလႄႈ ႁဝ်းၵေႃႈတေလႆႈႁၼ်ၸွတ်ႇႁၼ်ၸေးဢႃႈ။ ၵွပ်ႈပိူဝ်ႈၼၼ်ၼႃႇ မီးလုၵ်ႈမီးလၢင်းၼႆၵေႃႈ တေလႆႈလဵင်ႉႁေႃလဵင်ႉႁိူၼ်း လဵင်ႉလုၵ်ႈလဵင်ႉလၢင်းၼႆႉ မၼ်းၵေႃႈတုၵ်ႉၶ မိူၼ်ၼင်ႇဢၼ်ယင်းတိုၵ်ႉတႄႇၼႃႈႁေႃတေႃႇႁိူၼ်းယူႇ။ ၵူၺ်းၵႃႈ ပေႃးမၼ်းႁႂ်ႈသၢင်ႇထုၵ်ႇတႄႉတႄႉၼႆ ၶၢဝ်းယၢမ်းဢၼ်ႁဝ်းလူဝ်ႇႁဵၼ်းဢဝ်ပိၺ်ႇၺႃႇတၢင်းႁူႉၼႆႉ လူဝ်ႇႁဵၼ်းမိူဝ်ႈၶၢဝ်းယၢမ်းဢၼ်ႁဝ်းႁူႉၵႂၢမ်းမႃး တေႃႇထိုင် 25 ပီဝႃႈ။ ၶႂ်ႈႁဵၼ်းမေႃမိုဝ်းၼႆႉ မေႃပိၺ်ႇၺႃႇတၢင်းႁူႉ ၵူႈၸိူဝ်ႉၵူႈလွင်ႈၼႆႉ ၸိူင်ႉၼႆၵေႃႈ တေလႆႈႁဵၼ်းဢဝ်မိူဝ်ႈၶၢဝ်းယၢမ်းၼၼ်ႉဝႃႈ။ လွၵ်းလၢႆး ပေႃးႁဵၼ်းမေႃမႃးယဝ်ႉၼႆ ယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ ၶၢဝ်းယၢမ်းတၢၼ်ႇလီတႄႇၼႃႈႁေႃတေႃႇႁိူၼ်း တၢၼ်ႇလီသၢင်ႈၵႂႃႇၼႆၵေႃႈ ဢဝ်တင်ႈတႄႇဢႃႇယု 25 26 ၼၼ်ႉ ထိုင် 50 ဝႃႈ။ ၵေႃႈၼႆ ပေႃးပူၼ်ႉ 50 မႃးယဝ်ႉၼႆ 50 တေႃႇထိုင် 75 ၼႆႉ မၼ်းလူဝ်ႇႁႃပုၼ်ႈတႃႇ ၽဝၸၢတ်ႈၼႃႈဝႃႈ။ ဢမ်ႇၸႂ်ႈဝႃႈ ၵုမ်ႇၵႃႈလူဝ်ႇမဝ်းၸွမ်းလုၵ်ႈၸွမ်းလၢၼ် မဝ်းၸွမ်းပီႈၸွမ်းၼွင်ႉ မဝ်းၸွမ်းႁေႃၸွမ်းႁိူၼ်း တိၵ်းတိၵ်း ဢမ်ႇမီးမႃးယဝ်ႉ ဢီႈပွၵ်ႈဝႃႈ။ ၽြႃးပဵၼ်ၸဝ်ႈ ႁေႃးဝႆႉမိူၼ်ၵဝ်ႇလူး။ ပေႃးတေဢဝ်ပိၺ်ႇၺႃႇတၢင်းႁူႉၼႆႉ မၼ်းမီးယူႇသၢမ်ထၢၼ်ႈၼၼ်ႉၼႃႇ။ ထၢၼ်ႈတီႈၼိုင်ႈၼႆႉၵေႃႈ 1 ပီတေႃႇထိုင် ပထမထၢၼ်ႈၼၼ်ႉ 25 ပီ၊ တုတိယထၢၼ်ႈၼၼ်ႉၼႆႉ 25 တေႃႇထိုင် 50 ပီ၊ တတိယထၢၼ်ႈၼၼ်ႉၼႆႉ 50 တေႃႇထိုင် 75 ၼႆႉ တွၼ်ႈလႂ်တွၼ်ႈၼၼ်ႉၼႃႇ ဢမ်ႇၸႂ်ႈမဝ်းယူႇ ဢမ်ႇတၼ်း မိူဝ်ႈလႂ်ၵေႃႈဢမ်ႇတၼ်း ဢမ်ႇတူဝ်ႈဢမ်ႇတၼ်း ဢမ်ႇတူဝ်ႈဢမ်ႇတၼ်း ဢသၢၵ်ႈၵေႃႈၵိၼ်ယူႇ ၵိၼ်ယူႇ ၵိၼ်တိၵ်းတိၵ်း ဢႃႇယုဢသၢၵ်ႈၵေႃႈၼမ်ၶိုၼ်ႈ ၼမ်ၶိုၼ်ႈမႃးတိၵ်းတိၵ်း။ ပေႃးထိုင်တီႈမိူဝ်ႈထဝ်ႈမိူဝ်ႈၵႄႇမႃး ဢမ်ႇၸၢင်ႈႁဵတ်းသင်တႄႉဢႃႈ။ ပေႃးတေပႂ်ႉႁႂ်ႈမၼ်းထဝ်ႈၵေႃႈႁဵတ်းၼႆႉ မၼ်းသၢင်ႇထုၵ်ႇဢဝ်ဢႃႈ။ ၸွင်ႇဝႃႈၵၢၼ်တြႃးၼႆႉ မၼ်းလူဝ်ႇပႂ်ႉႁႂ်ႈမၼ်းထဝ်ႈ မၼ်းလူဝ်ႇႁဵတ်းၽိုၵ်းဝႆႉ။ မဵဝ်းဝႃႈတၢင်းပဵၼ်တၢင်းမႆႈ ဝႃႈၼၼ်ႉ မၼ်းဝႃႈလဵၵ်ႉဝႃႈၼုမ်ႇ ဝႃႈမဵဝ်းႁိုဝ် ပေႃးမၼ်းပဵၼ်မႃးၼႆႉ ပေႃးႁဝ်းဢမ်ႇၽိုၵ်းဝႆႉ ဢမ်ႇမီးပိုၼ်ႉထၢၼ်မၼ်းဝႆႉၼႆၸိုင် လွင်ႈတၢင်းဝႆႉဝၢင်းၸႂ်ႁဝ်းၼႆႉ တေဢမ်ႇမီး။ ပေႃးမၼ်းဢမ်ႇမီးယဝ်ႉၼႆ ႁဝ်းဢမ်ႇမေႃဝႆႉဝၢင်းၸႂ် မၼ်းတေပဵၼ်ဢၵုသူဝ်ႇ ၵိူတ်ႇၶိုၼ်ႈမႃးၼႂ်းၸႂ်ႁဝ်း ႁဝ်းတေဢမ်ႇမေႃပွႆႇမေႃၽႃႈဝၢင်းလႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈမူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းပဵၼ်တုၵ်ႉၶ မူတ်းမူတ်းသဵင်ႈသဵင်ႈၵူၺ်း ၼႂ်းလေႃးၵၼႆႉ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈတိူဝ်ႉႁဵတ်းပွၵ်ႈ။ ၶူဝ်းၶွင် ဢုတ်ႉၸႃႇၶူဝ်းၶွင် ထႃႇဝရၶူဝ်းၶွင် ၸင်ႇၵမၶူဝ်းၶွင် ပိၺ်ႇၺႃႇတၢင်းႁူႉၸိူဝ်းၼၼ်ႉ ၶူဝ်းၶွင်ၵူႈၸိူဝ်ႉၵူႈလွင်ႈ ပဵၼ်ၶူဝ်းၶွင်တီႈဢၼ် မေႃလူႉမေႃႁၢႆ ပိူၼ်ႈမေႃယႃႉမေႃၸူၼ်ဢဝ်ဝႃႈ ပိူၼ်ႈၸၢင်ႈၼိပ်ႉၸၢပ်ႈဢဝ်ၼႆဝႃႈ။ ၶူဝ်းၶွင်ဢၼ်တီႈႁဝ်းႁဵတ်းမေႃႁဵတ်းသင်ၵေႃႈယဝ်ႉဢႃႈ ဝႆႉဝႃႈၶူဝ်းၶွင်ဢၼ်ႁဝ်းလူဝ်ႇၽိုၵ်းႁႃဝႆႉၼၼ်ႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ၶူဝ်းၶွင်ၽဝၸၢတ်ႈတၢင်းၼႃႈ။ ၶူဝ်းၶွင်တႃႇတေၵိူတ်ႇၶိုၼ်းပဵၼ်ၵူၼ်းပဵၼ်ၽီ ၼၼ်ႉၵေႃႈ ၶူဝ်းၶွင်တၢၼ်ႇႁဝ်းတေႁႃဝႆႉတၢင်းၼႃႈ ၼင်ႇႁိုဝ်လႄႈ တီႈပိၵ်ႉဢဝေႇၸီႇၽူႇမိ တေႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ပေႃးႁဝ်းၶႂ်ႈပူၼ်ႉ ပေႃးႁဝ်းၶႂ်ႈပူၼ်ႉတၢင်းတုၵ်ႉၶၼႆၵေႃႈ ႁဝ်းလူဝ်ႇၶတ်းၸႂ် ၸၢင်ႈတိုဝ်းၵမ် ၼင်ႇႁိုဝ်လႄႈ ပေႃးတေပူၼ်ႉတုၵ်ႉၶ။ ပေႃးႁဝ်းၶႂ်ႈပူၼ်ႉ ႁဝ်းသမ်ႉဢမ်ႇႁူႉလွင်ႈမၼ်းပဵၼ်ႁိုဝ်ၼႆၵေႃႈ ႁဝ်းတေဢမ်ႇပူၼ်ႉၼင်ႇၵဝ်ႇဢႃႈ။ ယဝ်ႉၵေႃႈ ပိူဝ်ႈၼၼ်လႄႈ ထဝ်ႈမႃးၵေႃႈ မိူၼ်ၼင်ႇႁဝ်းႁူႉၼၼ်ႉၼႃႇ ထဝ်ႈဢႃႇယုဢသၢၵ်ႈၵႄႇမႃးၵေႃႈ လိုမ်းၼႃႈလိုမ်းလင်ယဝ်ႉလူး။ ၶႂ်ႈဝႃႈၵေႃႈဝႃႈ ၶႂ်ႈႁဵတ်းၵေႃႈႁဵတ်း တိၵ်းတိၵ်းၼႃႇ ၶႂ်ႈလိူဝ်ၵမ်းမႃး ၵူၼ်းပေႃးထဝ်ႈမႃးၵေႃႈ ပေႃးၶႂ်ႈထွမ်ႇပိူၼ်ႈ ၵူၼ်းထဝ်ႈၵဝ်းထူၼ်ႈ ဝႃႈၼၼ်။ ဝႃႈယဝ်ႉၵေႃႈဝႃႈထႅင်ႈ ဝႃႈယဝ်ႉၵေႃႈယဝ်ႉၵႂႃႇ ပေႃးဝႃႈၵေႃႈလိုမ်း ပေႃးလူဝ်ႇဝႃႈထႅင်ႈဝႃႈ ၵဝ်းထူၼ်ႈ ၵူၼ်းထဝ်ႈ ယင်းၶႅၼ်းၼႆႉ ယႃႇပေပဵၼ်ၵဝ်းထၢႆႈ။ ပေႃးၵဝ်းထၢႆႈပဵၼ်ဢႃႈ ၵႂၢႆးထဝ်ႈ ထႆၼႃး တိုၼ်းပီတိုၼ်းပီ လႆႈၵိၼ်ၶဝ်ႈ။ ၵဝ်းထူၼ်ႈ ၵဝ်းၸွမ်းလုၵ်ႈၸွမ်းလၢၼ် ယင်းၶႅၼ်းၼႃႇ ၶဝ်တေလဵင်ႉႁဝ်း ႁဝ်းတူၺ်းလုၵ်ႈတူၺ်းလၢၼ်ၵေႃႈ ပိူၼ်ႈတေသူင်ႇငိုၼ်းသူင်ႇတွင်းမႃးပၼ်ႁဝ်းၼင်ႇၵဝ်ႇ။ ႁဝ်းၵိၼ်ၸၢင်ႈလဵင်ႉလုၵ်ႈလဵင်ႉလၢၼ်ၵေႃႈ ႁဝ်းယင်းလႆႈငိုၼ်းၼႃႇ။ ၵူၺ်းဝႃႈ ပေႃးၵဝ်းထၢႆႈၵႂၢႆးထဝ်ႈ ဢမ်ႇႁူႉလွင်ႈသင်ၼႆ လွင်ႈၵုသူဝ်ႇပဵၼ်ႁိုဝ် ႁဵတ်းၵၢၼ်သင်ၵေႃႈဢမ်ႇႁူႉ တူဝ်ၸဝ်ႈၵဝ်ႇပဵၼ်သင်ၵေႃႈဢမ်ႇႁူႉ ပဵၼ်ၽဝဢၼ်လႂ်ၵေႃႈဢမ်ႇႁူႉ။ မိူၼ်ႁဝ်းဝႃႈ ၵၢၼ်တီႈႁဝ်းၶဝ်ႈမႃးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းယိင်းၵေႃႈယဝ်ႉ ပဵၼ်ၵူၼ်းၸၢႆးၵေႃႈယဝ်ႉ ႁဝ်းၶဝ်ႈမႃး ဢေႃႈ ပုၼ်ႈတႃႇၵၢၼ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မၼ်းမီးႁိုဝ်ၼႆ ဢၼ်ၼႆႉႁဝ်းလူဝ်ႇႁူႉၼႃႇ။ ပိူင်လူင်မၼ်းတႄႉၼႃႇ ႁဝ်းဢွၼ်ၵၼ်မႃးႁဵတ်းတြႃးၼႆႉ ပေႃးဢမ်ႇၸႂ်ႈႁဝ်းၵႆႉလူင်ၵႆႉလိုမ်း ၵႂႃႇဢဝ်လွင်ႈဢၵျၢင်ႉၵဝ်ႇ ဢၼ်ႁဝ်းယူႇႁေႃယူႇႁိူၼ်းမႃးၸႂ်ႉတိၵ်းတိၵ်းၼၼ်ႉၼႃႇ။ ပေႃးမိူဝ်ႈလႂ်ႁဝ်းမီးလွင်ႈတၢင်း ဢဝ်မႃးၸႂ်ႉ ဢၼ်ၼႆႉ ႁဝ်းလူဝ်ႇလႆႈသတိ ႁဝ်းလူဝ်ႇလႆႈတိုၼ်ႇ လူဝ်ႇလႆႈဢဝ်ၺၢၼ်ႇပိၺ်ႇၺႃႇ ထတ်းတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းႁဵတ်းယူႇ ဢမ်ႇႁူႉ သမ်ႉႁဵတ်းယူႇ ပဵၼ်သင်ၵေႃႈ ဢမ်ႇႁူႉလွင်ႈဢၼ်တူဝ်ၸဝ်ႈၵဝ်ႇပဵၼ်ယူႇၼႆၵေႃႈ မိူၼ်ၼင်ႇ ၵဝ်းထၢႆႈၵႂၢႆးထဝ်ႈၼၼ်ႉၼႃႇ ထႆၼႃးတိၵ်းတိၵ်း လႆႈၵိၼ်ၶဝ်ႈဢိၵ်ႇပွၵ်ႈလူး ၵႂၢႆးပိူၼ်ႈပၼ်ၵိၼ်ၼႃႇၶဝ်ႈ။ ပိူၼ်ႈဢဝ်ၵိူဝ်သႂ်ႇတီႈတိၵ်းၵူၺ်းဢႃႈ၊ သႂ်ႇယိူဝ်ႈသႂ်ႇယႃႈၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ မႃးဝူၼ်ႉထတ်းသၢင်တူၺ်းလီလီဢႃႈ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼၼ်ႉ တေႃႇထိုင်မိူဝ်ႈလဵဝ် ၶဝ်ႈမႃးၼႆႉၵေႃႈ ႁူႉဝႃႈ မီးႁူၵေႃႈၼူၵ်ႇ၊ မီးတႃၵေႃႈမူဝ်း၊ မီးၶဵဝ်ႈၵေႃႈဝၢင်ႈ၊ မီးၼိူဝ်ႉမီးၼင်ၵေႃႈႁဵဝ်ႇ၊ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵဵဝ်ႉယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ၼၼ်ႉၼႃႇ ၸရႃႇတုၵ်ႉၶ။ တေႁႂ်ႈဝႆးမိူၼ်လုၵ်ႈဢွၼ်ႇၵေႃႈ ဢမ်ႇပဵၼ်ၼႃႇ။ တုၵ်ႉၶတႄႉၼၼ်ႉ ၽျႃႇထိဝိတုၵ်ႉၶၼႆႉ ၸဵပ်းမႆႈၶႆႈၼၢဝ် ယူႇဢမ်ႇလီ ၵိၼ်ဢမ်ႇဝၢၼ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် တၢင်းပဵၼ်တၢင်းၸႂ် တၢင်းပဵၼ်တၢင်းသူပ်း တၢင်းပဵၼ်တၢင်းတူဝ် ႁူႉဝႃႈ တိုၼ်းတေ မၼ်းတိုၼ်းတေ ဢမ်ႇဝဵၼ်ႉၵေႃႈလႆႈဢႃႈ၊ မၼ်းတိုၼ်းတေပဵၼ်ၵၼ်ၵူႈၵေႃႉ ၼုမ်ႇမႃးထဝ်ႈဝႃႈၼႆၵႄႈ။ ၵူၺ်းၵႃႈ ပေႃးၵူၼ်းထဝ်ႈပဵၼ်ၼႆႉ မၼ်းၼၢၼ်းႁၢႆ၊ လုၵ်ႈဢွၼ်ႇပဵၼ်ၼႆႉ သမ်ႉၸဵဝ်းႁၢႆၵႂႃႇၵေႃႈ ပိူဝ်ႈဝႃႈ မၼ်းတိုၼ်းမီးဝႃႇမီးႁႅင်းၼႃႇ၊ လိူတ်ႈလူမ်းမၼ်းတိုၼ်းလီယူႇၼႃႇ ယူႇလၢႆလႄႈ။ ၵေႃႈ ပေႃးပဵၼ်ၶႆႈဢိတ်းဢွတ်း ပေႃးပဵၼ်လုၵ်ႈဢွၼ်ႇၼႆႉ မၼ်းႁၢႆဝႆး။ ပိူဝ်ႈဝႃႈ ပေႃးပဵၼ်ၵူၼ်းထဝ်ႈဢၼ်ဝႃႈၼၼ်ႉ ပေႃးပဵၼ်ယဝ်ႉ ၼမ်ႉၼၢၼ်းႁၢႆၼၼ်ႉၼႃႇ။ ထၢတ်ႈလိၼ်ၼမ်ႉလူမ်းၾႆး မၼ်းဢမ်ႇၶႂ်ႈမၢၼ်ႇၼႃႇ။ တေႃႇထိုင်ပေႃးတၢႆဢႃႈ ပဵၼ်တုၵ်ႉၶၼႆႉ တုၵ်ႉၶၸိူဝ်းလႃႇ ၶီႈမုၵ်ႈ ၼမ်ႉမုၵ်ႈ ၼမ်ႉလၢႆး ယဵဝ်ႈၶီႈ ပေႃးလႃႇၼႃႇ။ ၵူၼ်းတေတၢႆၼႆႉ မၼ်းၶၢၼ်ၸႂ်ၵၼ်ၼၼ်ႉၼႃႇ။ ၼမ်ႉႁူၼမ်ႉတႃပေႃးလႆဢႃႈ ၽိူဝ်ႇၸီႈတၢႆပေႃးဢွၵ်ႇ ဢၼ်ဝႃႈၼၼ်ႉ ၼႆႉ ၽြႃးပဵၼ်ၸဝ်ႈဝႃႈ တၢႆၼႆႉၵေႃႈ ပဵၼ်တုၵ်ႉၶ ၼႆဝႃႈ။ သမ်ႉလႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ဢမ်ႇၽၢတ်ႇလီၵေႃႈ ၽၢတ်ႇတၢႆ ၼႆႉၵေႃႈ ပဵၼ်တုၵ်ႉၶဝႃႈ။ ၽၢတ်ႇလီၵေႃႈ ယူႇမိူင်းပိူၼ်ႈၼၼ်ႉၼႃႇ။ ႁဝ်းမီးလုၵ်ႈမီးလၢင်း ထွမ်ႇၵႂၢမ်း ဢမ်ႇၸႂ်ႈဝႃႈ ႁၵ်ႉၵၼ်ဝႃႈၼႆ မၼ်းဢမ်ႇၸႂ်ႈဝႃႈ လွင်ႈၽူဝ်လွင်ႈမေး လွင်ႈၽူႈယိင်းၽူႈၸၢႆးၵူၺ်း ဢမ်ႇၸႂ်ႈ။ လွင်ႈႁၵ်ႉၵၼ်ဝႃႈၼၼ်ႉ လုၵ်ႈႁဝ်းၵေႃႈယဝ်ႉ လၢၼ်ႁဝ်းၵေႃႈယဝ်ႉ ပီႈႁဝ်းၼွင်ႉႁဝ်းၵေႃႈယဝ်ႉ ပေႃႈမႄႈႁဝ်းၵေႃႈယဝ်ႉ ပေႃႈမႄႈႁဝ်းၼႆႉ ပိူၼ်ႈႁွင်ႉဝႃႈ ဢၼ်ႁဝ်းႁၵ်ႉၼၼ်ႉၼႃႇ။ သမ်ႉလႆႈၽၢတ်ႇယၢၼ်ၵၼ် ၽၢတ်ႇလီၵေႃႈ ၽၢတ်ႇတၢႆ ၽၢတ်ႇလီၵေႃႈ ပွင်ႇဝႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈ၊ ၽၢတ်ႇတၢႆၵေႃႈ ယူႇဢသၢၵ်ႈဢမ်ႇယၢဝ်း တၢႆပႅတ်ႈလႄႈ ၼႆႉၵေႃႈ ပဵၼ်တုၵ်ႉၶဝႃႈ။ ပဵၼ်ၵွင်တုၵ်ႉၶ မူတ်းမူတ်းသဵင်ႈသဵင်ႈဝႃႈ။ ၸင်ႇဝႃႈ ပေႃးႁဝ်းဢမ်ႇႁူႉႁၼ်တူဝ်ႁဝ်း တီႈဢၼ်မၼ်းပဵၼ်ယူႇၼႆႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼၼ်ႉ မၼ်းၽၢၼ်ႇမႃးမူတ်းယဝ်ႉ။ ၵိူတ်ႇၵေႃႈၽၢၼ်ႇမႃးယဝ်ႉဢႃႈ၊ ထဝ်ႈၵေႃႈထဝ်ႈမႃးၵူႈဝၼ်းၼၼ်ႉၼႆႉ။ ထဝ်ႈပီ ထဝ်ႈလိူၼ် ထဝ်ႈဝၼ်း၊ မၢင်ၵေႃႉထဝ်ႈ 10 ပီ 20 ပီ၊ တီႈၼႆႈမၼ်းမီး 10 ပီဢႃႈ၊ ဢဝ်ဝႃႈ 18 19 ၶိုၼ်ႈမူတ်းမူတ်းဢႃႈ။ ဢၼ်ႁူဝ် 20 မၼ်းၶိုၼ်ႈမူတ်းမူတ်းဢႃႈ၊ 20 30 40 50 60 ၵူၺ်းၵူၺ်းဢႃႈ။ မၼ်းၵိၼ်ႁဝ်းတီႈတီႈဢၼ်ၼၼ်ႉ ထဝ်ႈတီႈတီႈဢႃႈ၊ ႁဝ်းၽၢၼ်ႇမႃးယဝ်ႉ။ လွင်ႈတၢင်းၸဵပ်းတၢင်းမႆႈလူးၼႆႉၵေႃႈ ပဵၼ်မႃးၵၼ်ၵူႈၵေႃႉၼႆႉ၊ မီးၽႂ်ဢမ်ႇလွတ်ႈလႆႈ လွင်ႈတၢင်းၸဵပ်းၼႆႉ။ မၢင်ၵေႃႉမၢင်ၽဝ်ႇၼႆႉၵေႃႈ ထိုင်တီႈႁဝ်းလႆႈထူပ်းၺႃး ထိုင်တီႈဢႃႇယုဢသၢၵ်ႈႁဝ်း ပေႃးတေပုတ်းတေၶၢတ်ႇ မၼ်းမီးလၢႆၶၢတ်ႇၼႃႇၼေႃႈ။ ပေႃးၶၢတ်ႇ မိူၼ်ၼင်ႇ တၢမ်သၽႃႇဝယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် တီႈဢၼ်ပိူၼ်ႈပဵၼ်ၵၼ်ယူႇ ၼႂ်းလုမ်ႈၵမ်ႇ လုမ်ႈၾႃႉတင်းမူတ်းတင်းသဵင်ႈ ၼႂ်းၵမ်ႇၽႃႇ လုမ်ႈၾႃႉတင်းမူတ်းတင်းသဵင်ႈၼႆႉ ႁဝ်းၵေႃႈယင်းၶႅၼ်းၼႆႉ လွတ်ႈမႃးၼႆႉ ပဵၼ်ၵေႃႈ ႁူႉဝႃႈ မၼ်းတေပဵၼ်ၵၼ်ၵူႈၵေႃႉၼင်ႇၵဝ်ႇ။ ပိူဝ်ႈဝႃႈ ႁဝ်းၵေႃႈယင်းလွတ်ႈတၢႆမႃး ပိူၼ်ႈၼႆႉတၢႆၼမ်ၼႃႇဝႃႈ။ ၵတ်ႉၵႃႈလႄႈ ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်လႄႈ ယင်းယူႇမႃးထိုင်မိူဝ်ႈလဵဝ်ၼႆႉ ပႆႇတၢႆတိူဝ်ႉ။ ႁူႉဝႃႈ မၼ်းတေတၢႆဝႆႉၼင်ႇၵဝ်ႇ ဢမ်ႇပူၼ်ႉလႆႈၼင်ႇၵဝ်ႇ တၢင်းတၢႆၼႆႉ တၢင်းၼႃႈၼႆႉ ႁူႉဝႃႈမၼ်းတေတၢႆဢႃႈ။ ၵူၼ်းႁဝ်းၼႆႉ မၼ်းတေလွတ်ႈလႆႈၸိုဝ်ႈ လွင်ႈတၢင်းတၢႆဝႃႈၼၼ်ႉ တိုၼ်းတေဢမ်ႇပူၼ်ႉလႆႈလႃးလႃး လွင်ႈတၢင်းတၢႆဝႃႈၼၼ်ႉ မၼ်းတိုၼ်းဝဵၼ်ႉဝႄႈၽႂ်ဢႃႈ။ တိုၼ်းႁူႉဝႃႈ မၼ်းတေယၢင်ႈၶဝ်ႈၸူးၵႂႃႇ လွင်ႈတၢင်းတၢႆမၼ်းမၼ်း။ ဢၼ်ႁဝ်းႁၵ်ႉၵႃႈႁိုဝ် လုၵ်ႈႁဝ်း လၢၼ်ႁဝ်း ပီႈႁဝ်း ၼွင်ႉႁဝ်း တီႈဢၼ်ႁဝ်းမိုတ်ႈၵူၺ်းၼၼ်ႉ သမ်ႉလႆႈၽၢတ်ႇယၢၼ်ၵၼ်ၼႆၵေႃႈ ႁဝ်းၵေႃႈလႆႈၽၢတ်ႇမႃး။ ဝႃႈၼႆ ၵူႈၵေႃႉ မၼ်းတေလႆႈထူပ်းၺႃးၵၼ် မၢင်ၵေႃႉၽၢတ်ႇၼမ် မၢင်ၵေႃႉၽၢတ်ႇၵေႇ မၢင်ၵေႃႉၽၢတ်ႇသေႇသေႇ ၵေႃႈမီးမိူၼ်ၵၼ်။ ဢၼ်လႆႈ ဢၼ်ပေႃးႁၵ်ႉပေႃးၸိူၵ်ႈၼႆ ႁၢမ်ႈလႆႈယူႇၸမ်တိၵ်းတိၵ်း။ ယူႇတၢၼ်ႇတၢၼ်ႇႁႃႉ ယူႇၼမ်ၼမ်ႁႃႉ တေၵေႃႈဢမ်ႇႁူႉ။ ၼႆႉၵေႃႈပဵၼ်တုၵ်ႉၶ ၽြႃးပဵၼ်ၸဝ်ႈဝႃႈ ၼႆႉပဵၼ်တုၵ်ႉၶသဵတ်ႈၸႃႇ တီႈဢၼ်မၼ်းမီးတႄႉ။ လႄႈသင်ၼႆ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ ၼႆၵေႃႈ ပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေ ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ရုပ်ႈ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉၼႃႇ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶ။ ပေႃးဝႃႈ ၶၼ်ႇထႃႇႁႃႈပိူင်ဢၼ်ၼႆႉ မၼ်းႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈၼႃႇ ၼႂ်းသတ်ႉတဝႃႇရႃႇ တင်းမူတ်းတင်းသဵင်ႈ ၼႂ်းသႅၼ်လေႃးၵထမ်ႇၼၼ်ႉ မၼ်းႁုပ်ႈႁူဝ် ႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈၼႃႇ ၼႂ်းသတ်ႉတဝႃႇရႃႇမိုၼ်ႇ သတ်ႉတဝႃႇရႃႇ 100,000 လႄႈသင် ၼႂ်းတူဝ်လုမ်ႈၾႃႉ တင်းမူတ်းတင်းသဵင်ႈ တုၵ်ႉၵတိ သုၵတိ ဢတုၵ်ႉၶမ သုၶ ပုင်ႇ ၸိူဝ်းၼၼ်ႉ ႁွတ်ႈထိုင်မိူင်းသၢင်ပုၼ်ႉ။ တူဝ်ဢၼ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ႁူႉဝႃႈမၼ်းတုၵ်ႉၶသဵင်ႈသဵင်ႈ ဢမ်ႇပူၼ်ႉတၢင်းတုၵ်ႉၶလႆႈ။ ဢၼ်ၼႆႉ ႁဝ်းမႃးထတ်းႁႃတူၺ်း ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇၼၼ်ႉ ယႃႇပေထၢင်ႇဝႃႈ မၼ်းပဵၼ်ဢၼ်ပျေႃႇဢၼ်မူၼ်ႈသိူဝ်း ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼႆႉယဝ်ႉၼႆၵေႃႈ ဢမ်ႇမျၢတ်ႈၵေႃႈ ႁဝ်းယႃႇပေသုမ်းတိုၼ်း ယႃႇပေႁႂ်ႈသေၶိင်ႇသေၶၢဝ်းယဝ်ႉ ၶၢဝ်းယၢမ်းၼၼ်ႉ ယႃႇပေႁႂ်ႈမၼ်းပူၼ်ႉၵႂႃႇလၢႆလၢႆ။ ပေႃးႁဝ်းဢမ်ႇႁဵတ်း ႁဵတ်းဝႆႉ မိူဝ်ႈႁဝ်းယင်းတိုၵ်ႉတူဝ်တၼ်း မိူဝ်ႈႁဝ်းယင်းတိုၵ်ႉမီးၶိင်ႇမီးၶၢဝ်းမီးယၢမ်း တႃႇတေႁဵတ်းယူႇၼၼ်ႉၼႆၵေႃႈ ၵွပ်ႈဝႃႈမၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ လွင်ႈၵၢၼ်ႁဵတ်းတြႃးၼႆႉ မၼ်းပဵၼ်ပုၼ်ႈတႃႇတူဝ်ၽႂ်တူဝ်မၼ်းၼႃႇ။ ဢမ်ႇၸႂ်ႈဝႃႈႁဝ်းႁဵတ်းလႄႈ ပိူၼ်ႈမႃးႁိမ်ႁဝ်း ဢမ်ႇၸႂ်ႈ။ ႁဝ်းႁဵတ်းလႆႈၼမ်ၵႃႈၵေႃႈ ပဵၼ်ၽွၼ်းလီတႃႇႁဝ်းၵၼ်ၼၼ်ႉ။ ဢမ်ႇၸႂ်ႈဝႃႈႁဝ်းႁဵတ်းၼမ်ၼႆ ပိူၼ်ႈတေမႃးႁိမ်လၵ်ႉႁဝ်း ဢဝ်ႁဝ်းၼႆ ပိူၼ်ႈတေမႃးယွၼ်းဢဝ်ၼႆ ဢမ်ႇလႆႈ။ မၼ်းဢမ်ႇၸႂ်ႈၸိူင်ႉၼၼ်။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းယၢမ်းၼၼ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ လွင်ႈၵၢၼ်တြႃးၼႆႉ မၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ ပုၼ်ႈတႃႇႁဝ်းႁႃး ထုၵ်ႇလီမႃးႁူႉလွင်ႈ တီႈမၼ်းပဵၼ်ၼၼ်ႉၼႆၵေႃႈ ပေႃးႁဝ်းဢမ်ႇႁူႉလွင်ႈတၢင်းတုၵ်ႉၶ လႃးလႃးလုမ်းလုမ်းၼႆၵေႃႈ ႁဝ်းၵေႃႈထၢင်ႇ ယႃႇလႆႈယူႇလူၺ်ႈၵႂၢမ်းပမႃႇတ ႁဵတ်းသင်ၵေႃႈႁဵတ်းၵႂႃႇတိၵ်းတိၵ်း။ ပေႃးႁဵတ်းလွင်ႈတၢင်းလီ သမ်ႉၶၢၼ်ႉ၊ ပေႃးႁဵတ်းလွင်ႈတၢင်းမူၼ်ႈ သမ်ႉၵႆႉ၊ မၼ်းတေပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်း။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ယႃႇပေမၼ်းပဵၼ်ၸိူင်ႉၼၼ်ၼႃႇ။ လွင်ႈတၢင်းလီၼႆႉ ႁဝ်းလူဝ်ႇလၼ်ႇၵၼ်ႇ ႁဝ်းလူဝ်ႇၵႆႉ၊ လွင်ႈတၢင်းဢၼ်ဢမ်ႇလီၼၼ်ႉၼႃႇ လူဝ်ႇၶၢၼ်ႉ။ ပေႃးတေႁဵတ်းလွင်ႈတၢင်းလီၼၼ်ႉ ၶႂ်ႈလၢတ်ႈၵေႃႈ ယႃႇပေလၢတ်ႈလႄႈ၊ ၶႂ်ႈဝူၼ်ႉၵေႃႈ ယႃႇပေဝူၼ်ႉၼႄႈ လွင်ႈဢမ်ႇလီၼၼ်ႉ လူဝ်ႇၶၢၼ်ႉဝူၼ်ႉမၼ်းၼေႃႈ ၵႂႃႇဝူၼ်ႉၼႆႉ။ ၶႂ်ႈလၢတ်ႈတေတၢႆဢႃႈ ၸႂ်ပေႃးတေၶၢတ်ႇဢႃႈ ယႃႇပေလၢတ်ႈၵေႃႈလီယူႇ။ ၶႂ်ႈႁဵတ်းၼႃႇ ၶႂ်ႈႁဵတ်းပေႃးတေတၢႆဢႃႈ ၼႆၵေႃႈ ၶၢၼ်ႉမၼ်းၼႆလႄႈ ယႃႇပေၵႂႃႇႁဵတ်းဢႃႈ။ ဢၼ်ၼၼ်ႉလႆႈၵိုင်ႇထုၵ်ႇလီၶၢၼ်ႉယူႇ။ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ၵူၺ်းၵႃႈ လွင်ႈတၢင်းဝူၼ်ႉလီ လၢတ်ႈလီ ႁဵတ်းလီၼၼ်ႉ ယႃႇပေၶၢၼ်ႉ ၼႅတ်ႈလုၵ်ႉဝႆးဝႆးၵမ်းလဵဝ်။ ပေႃးဢၼ်ဝႃႈ တေႁဵတ်းလွင်ႈတၢင်းလီၼႆႉ ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း၊ ၶုၵ်းၸႂ်လႆႈမိူဝ်ႈလႂ် ႁဵတ်းၵမ်းလဵဝ်။ မၼ်းထုၵ်ႇလီႁဵတ်းၵမ်းလဵဝ်ဢႃႈ။ လွင်ႈတၢင်းလီၼႆႉ မၼ်းႁဵတ်းလႆႈၵူႈတီႈ၊ မိူဝ်ႈလုၵ်ႉ မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈပႆ မိူဝ်ႈဢုပ်ႇ မိူဝ်ႈလၢတ်ႈ မိူဝ်ႈၼင်ႈ ႁဵတ်းလႆႈမူတ်းမူတ်း တၢင်းလီၼၼ်ႉ။ ၶုၵ်းၸႂ်လႆႈၵေႃႈ မၼ်းလီၶၼၢတ်ႈၼႃႇ။ ၼႆႉဝႃႈ လွင်ႈတၢင်းလီဝႃႈၼၼ်ႉ ၵွပ်ႈပိူဝ်ႈသင်လႃႇ မၼ်းပဵၼ်လႆႈႁႃႉၼႆ မၼ်းၸႂ်ႈ မၼ်းပဵၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈ ၽြႃးပဵၼ်ၸဝ်ႈ သမ်ႉတေႁေႃးၼႃႇ။ ၵွပ်ႈပိူဝ်ႈမၼ်းပဵၼ်လႆႈ ႁဵတ်းလႆႈယူႇတႄႉ မၼ်းထိုင်တီႈဝႃႈ လိူဝ်ဝၢၼ်ႇလိူဝ်ႁႅင်းႁဝ်းဢႃႈ။ လွင်ႈတၢင်းလီၼႆႉ မၼ်းၸႂ်ႈဝႃႈ မၼ်းယၢပ်ႇၼႃႇ မၼ်းမႃးၸႂ်ႈ။ ၵွပ်ႈပိူဝ်ႈသင်လႃႇ မၼ်းပဵၼ်ဢႃႇယုင်ႇၵႃႇမၵုင်ႇၼၼ်ႉ မၼ်းႁႄႉႁပ်ႉတပ်ႉဝႆႉ ႁၢမ်ႈၵိုတ်းႁႄႉဝႆႉ ပုၼ်ႈတႃႇႁဝ်းတေႁဵတ်းလွင်ႈတၢင်းလီၼၼ်ႉ။ ဢတ်ႉတမႃႇၼ ၵိလေႇသႃႇၼႆႉ မၼ်းႁၢမ်ႈႁႄႉႁဝ်းဝႆႉယူႇသေႇသေႇ။ ပေႃးႁဝ်းဢမ်ႇဢဝ်ၺၢၼ်ႇပိၺ်ႇၺႃႇ ဝူၼ်ႉထတ်းသၢင်လီလီ ၶတ်းၸႂ်ႁဵတ်းတႄႉတႄႉ ဝႆႉလွင်ႈတၢင်းၵူႈၸိူဝ်ႉၵူႈလွင်ႈ ၼႆၵမ်းၼိုင်ႈ ပုၼ်ႈတႃႇဢၼ်ႁဝ်းတေႁဵတ်းၵၢၼ်တြႃးၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈလႄႈ ယႂ်ႇတႄႉတႄႉ ပုၼ်ႈတႃႇႁဝ်းႁႃးၼႆႉ။ ပေႃးႁဝ်းဝႆႉၵႃႈၶၼ်မိူၼ်ၸိူင်ႉၼႆယဝ်ႉၼႆၸိုင် ၵိုင်ႇတၢၼ်ႇဝႃႈ ဢၼ်ႁဝ်းၵိူတ်ႇမႃးၼႆႉ ႁဝ်းဢမ်ႇသုမ်းၸၢတ်ႈၵူၼ်းၼႃႇ။ ဢၼ်ၼႆႉ ၸင်ႇဝႃႈ ဢၼ်ႁဝ်းႁႂ်ႈႁူႉၼေႃႈ ဝူၼ်ႉတင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၼႆႉ ႁႂ်ႈႁဝ်းပေႃးပွင်ႇဝႃႈ ဢၼ်တီႈႁဝ်းႁၵ်ႉမၼ်း ႁဝ်းပွတ်ႈ ႁဝ်းသုၵ်ႈ ႁဝ်းသီ ႁဝ်းတူၺ်း ႁဝ်းထူဝ်းပၼ်မၼ်း ႁဝ်းယွင်ႈပၼ်မၼ်းၼၼ်ႉ ၸွင်ႇမၼ်းႁၵ်ႉႁဝ်းယူႇႁႃႉၼႆ။ မၼ်းသမ်ႉၶီႈသေႁဝ်း ၵူႈတိုင်းဝၼ်းတိုင်းၶိုၼ်းၼႃႇၼၼ်ႉ။ ဢၼ်လႂ်ၵေႃႈ ပဵၼ်ၶီႈမၼ်းမူတ်းၼႃႇ။ ဢၼ်လႂ်ၵေႃႈ တေလႆႈသုၵ်ႈလႆႈသီ လႆႈတူၺ်းပၼ်တိၵ်းတိၵ်း၊ ဢၼ်လႂ်ၶႅမ်ႉ ဢၼ်လႂ်လႅဝ်ႈ ႁဝ်းဢဝ်သႂ်ႇပၼ်မၼ်း ယွင်ႈပၼ်မၼ်းတိၵ်းတိၵ်း။ ၵူၺ်းၵႃႈ မၼ်းသမ်ႉဢမ်ႇႁၵ်ႉႁဝ်းလူး။ မၼ်းသမ်ႉၶီႈသႂ်ႇယဵဝ်ႈသႂ်ႇဢွၵ်ႇဢေႃႈ။ ႁဝ်းပေႃးလႆႈၸဵတ်ႉလႆႈထူဝ်း လႆႈသုၵ်ႈလႆႈသီ လႆႈလၢင်ႉလႆႈသူၺ်ႇ လႆႈသပ်းပၼ်မၼ်းတိၵ်းတိၵ်းၼႃႇၼႆႉ။ ဢၼ်ႁဝ်းၼုင်ႈႁဝ်းဝႆႉၼႆႉ တူဝ်ႁဝ်းၼႆႉသင် သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉႁဝ်းၼၼ်ႉၼႆႉသင် ဝူၼ်ႉတူၺ်းၵၼ်ၼႆႉၵူၺ်းၵေႃႈ ၵွပ်ႈပိူဝ်ႈသင်လႃႇ။ ပေႃးတေဝႃႈလွင်ႈဝႃႈ ႁဝ်းတႄႉႁၵ်ႉမၼ်းၼႆႉ မၼ်းႁၵ်ႉႁဝ်း။ ပေႃးတေဝႃႈမၼ်းပဵၼ်ႁဝ်းဝႃႈၼႆ ပေႃးဝူၼ်ႉတူၺ်းလီလီၵေႃႈ သမ်ႉဢမ်ႇၸႂ်ႈႁဝ်းၼင်ႇၵဝ်ႇ တူဝ်ႁဝ်းဢၼ်ဝႃႈၼၼ်ႉ။ ဢမ်ႇမီးဢၼ်လႂ်တီႈဝႃႈ ဢၼ်ပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈတႄႉ တွင်ႈၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ။ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ယႃႇပေထဝ်ႈလူးၼႆၵေႃႈ ဢမ်ႇဝႃႈလႆႈ။ ထိုင်ၼုမ်ႇၼုမ်ႇ ႁၢင်ႈလီႁၢင်ႈလဝ်း မိူၼ်ဢႃႇယုတိုၵ်ႉ 14 15 တူၺ်းလူးၼႆ မၼ်းသမ်ႉမိူၼ်ၼင်ႇၼၼ်ၼႃႇ ထဝ်ႈမႃးၵူႈဝၼ်းလူး။ ပဵၼ်ႁဝ်းတီႈလႂ်ၼၼ်ႉ ဢမ်ႇၶႂ်ႈပဵၼ်ၼႆ တၢင်းၸဵပ်းတၢင်းမႆႈၼၼ်ႉ သမ်ႉဝႃႈလႆႈ ပေႃးၶႂ်ႈပဵၼ် ပဵၼ်တီႈလႂ် ႁၢႆၵေႃႈဢမ်ႇႁၢႆငၢႆႈငၢႆႈ။ ထိုင်တီႈၸဵပ်း ထိုင်တီႈထဝ်ႈတီႈၸဵပ်းမႃး ထိုင်ၵမ်းလိုၼ်းသုတ်းမႃးၼႆႉ ဢမ်ႇပူၼ်ႉဢူဝ်း တၢင်းတၢႆၼႆႉ မီးၽႂ်လွတ်ႈလႆႈလႃႇ တၢင်းတၢႆ။ ၵွပ်ႈပိူဝ်ႈၼၼ်လႄႈ ထွမ်ႇတူၺ်းမွၵ်ႈၶႃႈၼႆႉတူၺ်းၵေႃႈ ၶိုဝ်းပေႃးပွင်ႇၵမ်းလဵဝ်ဝႃႈ ဢေႃႈ တီႈတႄႉၵွပ်ႈပိူဝ်ႈသင်လႄႈ မၼ်းပဵၼ်ၼၼ်လႃႇဢေႈၼႆ။ ၵွပ်ႈဝႃႈ ၸႂ်တူဝ်ႁဝ်း တီႈဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်ႁဝ်းၼႆႉ မၼ်းဢမ်ႇၸႂ်ႈတူဝ်ႁဝ်းတႄႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵမ်းၼႆႉ သွင်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၸႂ်ၼၼ်ႉ ဝူၼ်ႉၵႂႃႇတၢင်းလင် ၵမ်းၼႆႉ ဝူၼ်ႉၵႂႃႇတၢင်းၼႃႈ ၸႂ်ငုတ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းၼႆႉၵေႃႈ ဢမ်ႇဝူၼ်ႉသင်။ ၼႆႉၵေႃႈ ၶိုဝ်းႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ၶိုဝ်းႁူႉဝႃႈ မၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆႉၵေႃႈ ၶိုဝ်းႁူႉဝႃႈ မၼ်းဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆႉၵေႃႈ ႁူႉဝႃႈ မၼ်းဝူၼ်ႉသင်လႃးလႃး။ တီႈဢၼ်မၼ်းၽုင်ႉပိဝ် ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼၼ်ႉၼႆႉၵေႃႈ ႁူႉဝႃႈ မၼ်းၽုင်ႉၽုင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ဢၼ်ဢမ်ႇမီးၶွပ်ႇမီးလႅၼ်ၼၼ်ႉၼႆႉၵေႃႈ ၶိုဝ်းႁူႉႁၼ်တၼ်းၸွမ်းမၼ်း။ ၵမ်းၼႆႉ သမ်ႉတေလႆႈဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ လႄႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇႁဵတ်းၵၢၼ်ၸွမ်းမၼ်း။ ပေႃးတေဢဝ်ႁႂ်ႈမၼ်းဝူၼ်ႉၼႆ မၼ်းဢမ်ႇမီးယဝ်ႉမီးသုတ်းဢေႃႈပွၵ်ႈဢႃႈ၊ ဢမ်ႇၵိုတ်းလႆႈဢေႃႈပွၵ်ႈဢႃႈ။ တၢၼ်ႇတီႈၵိုတ်းမၼ်းလႆႈၼၼ်ႉၼႆႉ ႁဝ်းယႃႇပေၼိုင် ယႃႇပေတူင်ႉ ယႃႇပေၽိုၼ်ႉၼႆ မၼ်းတေႁၼ်မႃး ၸဵပ်းၵႅၼ်ႇ တူင်ႉတွတ်ႇၼႆသၼ်ႇ။ ဝေႇလႃႇပေႃးဢမ်ႇဝူၼ်ႉသင်လႃးလႃးၵေႃႈ မၼ်းယင်းတိုၵ်ႉဝႃႈပဵၼ်ၵဝ်ၼႆတိၵ်းၼၼ်ႉၼႃႇ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး မၼ်းၶႂ်ႈၼိုင်ၼႆတိၵ်းလူး ပေႃးဢမ်ႇႁူႉလွင်ႈမၼ်း ၵွပ်ႈပိူဝ်ႈဢမ်ႇႁူႉလွင်ႈမၼ်းၼၼ်ႉၼႃႇ ႁဝ်းလႆႈဢဝ်ၸႂ်ႁဝ်းဝႃႈတိၵ်းတိၵ်းၼႆႉ ဢဝ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁဝ်းႁဵတ်းၵၢၼ်တိၵ်းတိၵ်းၼႆႉ။ ပေႃးႁူႉလွင်ႈမၼ်းယဝ်ႉ တီႈၵေႇသုတ်းမၼ်းၼႆၵေႃႈ ပေႃးႁဝ်းႁၼ်ႁဝ်းဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ တၢၼ်ႇတီႈၽိုၼ်ႉၼမ်ၵေႃႈၽိုၼ်ႉၵေႇ၊ တၢၼ်ႇတီႈၽိုၼ်ႉၵေႇၵေႃႈဢမ်ႇၽိုၼ်ႉၵႂႃႇ၊ တၢၼ်ႇတီႈယိူၼ်ႉလႆႈၵေႇၵေႃႈယိူၼ်ႉလႆႈၼမ်၊ တၢၼ်ႇတီႈဢမ်ႇယိူၼ်ႉလႆႈလႃးလႃးၼႆၵေႃႈ မၼ်းတေမေႃယိူၼ်ႉလႆႈမႃး။ မၼ်းပဵၼ်ၸိူင်ႉၼၼ်ၵႃႈ လွင်ႈတၢင်းဢၼ်ႁဝ်းႁူႉ ဢၼ်ဝႃႈၼၼ်ႉ သမ်ႇမႃႇတိတ်ႉထိ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉ ဢၼ်ဝႃႈၼၼ်ႉ ပေႃးမၼ်းမီး လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆလႄႈ ၵိုၵ်းၸွမ်းမူႇၸိူင်ႉၼၼ် တိၵ်းတိၵ်းယဝ်ႉၼႆ ပွင်ႇဝႃႈ ႁဝ်းႁဵတ်းၵၢၼ်မၼ်း ဢၼ်ၼၼ်ႉ ပွႆႇႁႂ်ႈမၼ်းႁဵတ်းၵၢၼ်မၼ်း ၵမ်းၼႆႉ ႁဝ်းသမ်ႉလူဝ်ႇႁဵတ်းၵၢၼ်ႁူႉ တီႈမၼ်းပဵၼ်ယူႇ မၼ်းပဵၼ်ယူႇၵေႃႈ ၶိုဝ်းႁဝ်းႁူႉႁၼ်တၼ်းၸွမ်းမၼ်းၼၼ်ႉၼႃႇ။ ႁဝ်းဢမ်ႇႁႄႉႁပ်ႉတပ်ႉမၼ်းလႆႈသေတႃႉၼႆၵေႃႈ ၵူၺ်းၵႃႈ ႁဝ်းမွၵ်ႇႁႂ်ႈမၼ်းပွင်ႇၸႂ်လႆႈယူႇဝႃႈ ၵွပ်ႈပိူဝ်ႈသင်လႄႈပဵၼ်ၼၼ် တေလႆႈႁဵတ်းၸိူင်ႉႁိုဝ် တေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ် လွင်ႈမၼ်းပဵၼ်ၼႆႉ မၼ်းတိုၼ်းပဵၼ်ယူႇတိၵ်းတိၵ်းဢႃႈ။ လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈၼႆႉ မၼ်းတိုၼ်းပဵၼ်ႁင်းမၼ်း၊ ၸႂ်ၵေႃႈ မၼ်းတိုၼ်းပဵၼ်ႁင်းမၼ်းတိၵ်းတိၵ်းဢႃႈ။ ၵိုတ်းၵမ်းလဵဝ်လႄႈ ယႃႇပေဝူၼ်ႉလူးၼႆ မၼ်းတိုၼ်းဝႃႈလႆႈ။ ပေႃးမၼ်းဝႃႈလႆႈၼႆၵေႃႈ ႁဝ်းၵေႃႈၵႃႈတေလႆႈမွၵ်ႇဝႃႈ တီႈဢၼ်ႁဝ်းဝူၼ်ႉယူႇၸိူင်ႉၼၼ်ၼၼ်ႉ မၼ်းပဵၼ်ၼၼ်ပဵၼ်ၼႆဢေႃႈ။ ဢၼ်တီႈဢၼ်ႁဝ်းဝူၼ်ႉလွင်ႈတၢင်းလင်ၼၼ်ႉ ၸွင်ႇမၼ်းဢဝ်ၶိုၼ်းလႆႈယဝ်ႉႁိုဝ် ဝူၼ်ႉတူၺ်းလီလီလူး။ ယႃႇပေဝူၼ်ႉၼႆ မၼ်းဝႃႈလႆႈ။ ၸွင်ႇမၼ်းဢဝ်ၶိုၼ်းလႆႈယဝ်ႉ တၢင်းလင်ပူၼ်ႉမႃးၼၼ်ႉ မိူၼ်ၵူၼ်းတၢႆၵူၺ်းႁႃႉၼၼ်ႉ ၸွင်ႇမၼ်းတေပွၵ်ႈၶိုၼ်းလႆႈ။ မိူဝ်ႈဝႃးၼႆႉ ၸႂ်လမ်ၼႃႇ၊ မိူဝ်ႈသိုၼ်းၼႆႉ ၸႂ်လမ်ၼႃႇ။ သမ်ႉၵုမ်ႇၵႃႈၵႂႃႇဝူၼ်ႉၼႃႇ လွင်ႈၸႂ်လမ်ယူႇ လွင်ႈဢၼ်ၸဵပ်းၸႂ်ယူႇတိၵ်းတိၵ်းၼႆႉ လွင်ႈတႄႉမၼ်းၼႆႉ မၼ်းပေႃးမႃးယူႇတီႈၼႆႈဢေႃႈၼႃႇ၊ မၼ်းပေႃးသုတ်းသဵင်ႈၵႂႃႇၼႃႇ လွင်ႈတၢင်းလင်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းလင်ၼႆႉ မၼ်းမိူၼ်ၵူၼ်းတၢႆၵူၺ်းၼႃႇ။ ၼင်ႇၼင်ႇႁဝ်း ၶီႈႁဝ်းယဵဝ်ႈတူၵ်းသႂ်ႇၽႅၼ်ႇလိၼ်မိူင်းႁဝ်း တေပွၵ်ႈၵဵပ်းၵိၼ်ၶိုၼ်းလႆႈၸိူင်ႉႁိုဝ်။ ဢၼ်ၼႆႉ ထိုင်ဝႃႈဢမ်ႇႁၢမ်ႈႁႄႉမၼ်းလႆႈယူႇသေတႃႉၼႆၵေႃႈ ႁႂ်ႈႁဝ်းပွင်ႇသႅင်လႅင်းသႂ်ဝႃႈ ႁႂ်ႈႁဝ်း ႁႂ်ႈမၼ်းပေႃးပိုတ်ႇႁူမိုၼ်းတႃဝႃႈ ဢေႃႈ တီႈတူဝ်ၸဝ်ႈၵဝ်ႇဝူၼ်ႉယူႇၽွင်းယၢမ်းလဵဝ်ၼႆႉ မၼ်းမီးဢၵျူဝ်းၵူၺ်း မၼ်းမီးၽွၼ်းလီတႄႉၼႃႇ။ ဢၼ်ၼၼ်ႉတႄႉၵေႃႈ ထတ်းသၢင်တူၺ်းလီလီၼႃႇ။ တေဢဝ်ဢၼ်မီးၽွၼ်းလီႁႃႉ ၼၼ်ႉၵေႃႈ တေၵႂႃႇဝူၼ်ႉတီႈဢၼ်မၼ်းမီးၽွၼ်းလီသင်ႁႃႉ ၼႆၵေႃႈ ဢဝ်ၺၢၼ်ႇပိင်ႇၺႃႇၸဝ်ႈၵဝ်ႇလႄႈ ထတ်းတူၺ်းလႄႈၼႃႇ ၶႂ်ႈဝႃႈၸိူင်ႉၼႆ။ ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ ၵမ်းၼႆႉ လွင်ႈတၢင်းၼႃႈၼၼ်ႉလူးၼႆႉ မဵဝ်းၸႂ်ဢၼ်ဝႃႈၼႆႉ မိူၼ်ဢဝ်ၸိူဝ်းၵေႃႈယဝ်ႉဢႃႈ တေဢဝ်ၵၢပ်ႇသေႃးထႅပ်းဝႆႉ ပဵၼ်မိုၼ်ႇပဵၼ်ႁဵင် ပဵၼ်သႅၼ်ပဵၼ်လၢၼ်ႉၵေႃႈ ဢမ်ႇယူႇလႆႈ။ မီးၽႂ်ယူႇလႆႈ ထႅပ်းတူၺ်းလူး ၸႂ်ဢၼ်ဝႃႈၼၼ်ႉ ထႅပ်းတူဝ်ၼႆႉ ၸႂ်ၼႆႉ မၼ်းထႅပ်းလႆႈလူး။ တႃႇတေပိၵ်ႉမၼ်းလႆႈၼၼ်ႉ ၸႂ်ဢၼ်ဝႃႈၼၼ်ႉ ၸွင်ႇပိၵ်ႉလႆႈ မၼ်းပိၵ်ႉလႆႈလႃးလႃးၼၼ်ႉၼႃႇ။ ပေႃးမၼ်းႁိုဝ် ပေႃးဝႃႈမၼ်းလိုမ်း မၼ်းဢိမ်ႇလွင်ႈတၢင်းလင်ၼႆ သမ်ႉဝူၼ်ႉလွင်ႈတၢင်းၼႃႈ။ ပေႃးဝႃႈၵူၼ်းႁဝ်းၼႆႉ ဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်လွင်ႈတၢင်းၶၢၼ်ၸႂ်၊ ဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်လွင်ႈတၢင်းတုၵ်ႉၶ၊ ဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်တၢင်းတုၵ်ႉၶၶၢၼ်ၸႂ် လႄႈ ၼိၸ်ႉၸၵ်ႉၸဝ်ႈၵဝ်ႇတိၵ်းတိၵ်း။ မိူၼ်ၼင်ႇဢၼ်ႁဝ်းယၢပ်ႇၾႆးဝႆႉၼႆႉ ဢမ်ႇယွမ်းၽႃႈယွမ်းဝၢင်းၼၼ်ႉၼႃႇ၊ မၼ်းမိူၼ်ၼင်ႇၾႆးလုၵ်ႉဝႆႉသေႇသေႇလႄႈ တီႈတႄႉႁဝ်းပေႃးဝိုတ်ႉတူၵ်းၵႂႃႇၵေႃႈ မၼ်းပေႃးလီယဝ်ႉဢႃႈ။ ၾႆးမၼ်းပေႃးလပ်းၵႂႃႇ မၼ်းပေႃးယဵၼ်ၵႂႃႇ ႁဝ်းသမ်ႉၵႂႃႇ ဢဝ်မႃးယႃႉဝႆႉတီႈတီႈၼႆႉၵေႃႈ ဢပျၢတ်ႈမၼ်းၸၢင်ႈမီးတီႈၽႆးလႃႈ၊ မၼ်းပဵၼ်ႁဝ်းၶိုၼ်းမႅၼ်ႈၼင်ႇၵဝ်ႇ။ ပေႃးႁဝ်း သတိမၼ်းမႆႈ မၼ်းယဝ်ႉၵႂႃႇယဝ်ႉလူး ၵေႃႈဝၢင်းၼႆႉ ၵၢၼ်ၼႆႉၼႃႇ ႁဝ်းဝၢင်း ပွင်ႇဝႃႈ တေဢဝ်လွင်ႈၵဝ်ႇမႃးဝူၼ်ႉ။ လွင်ႈမႂ်ႇၼၼ်ႉၼႆႉၵေႃႈ မိူၼ်ႁိုဝ် မိူၼ်ၵူၼ်းၼွၼ်းလပ်းၼႆႉၼႃႇ။ ၵမ်ႈၼမ်ၵူၼ်းႁဝ်းၼႆႉ မၼ်းဝူၼ်ႉဢဝ်လွင်ႈၵဝ်ႇမႃးပဵၼ်တေႃးသတုၵ်ႉၶ၊ သမ်ႉမႃးဝူၼ်ႉလွင်ႈမႂ်ႇၼၼ်ႉ မႃးပဵၼ်လွင်ႈတၢင်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း။ ဝူၼ်ႉလွင်ႈတၢင်းၼႃႈၼၼ်ႉ မၼ်းပေႃးၸၢမ်ႇပူၺ်ဝႆႉတၢင်းၼႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉ ပေႃးၶႂ်ႈလိုမ်းလွႆးလွႆး လိုမ်းဝႆးဝႆးၵႂႃႇ လွင်ႈတၢင်းလင်ၼၼ်ႉ ဢၼ်တီႈမၼ်းလႆႈ ၸဵပ်းဢူၵ်းၸဵပ်းၸႂ် တီႈမၼ်းမီးလွင်ႈတၢင်းၶၢၼ်ၸႂ်ဝႆႉၼၼ်ႉ ထိုင်တီႈပေႃးမၼ်းဝူၼ်ႉတၢင်းၼႃႈၼႆႉ ပျေႃႇမႃးပဵၼ်ပွၵ်ႈပဵၼ်ပွၵ်ႈဢႃႈ။ ဝူၼ်ႉလွင်ႈတၢင်းၼႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼၼ်ႉ မၼ်းဝူၼ်ႉဝႃႈ ဢလူဝ်း မိူဝ်ႈၽုၵ်ႈမႃးတႄႉ တေတုၵ်ႉၶၼႃႇဝႃႈ၊ မိူဝ်ႈႁိုဝ်းမႃးတႄႉ တေၶၢၼ်ၸႂ်ၼႃႇဝႃႈ။ ၵမ်ႈၼမ်ၼႆႉ မၼ်းတေမီး ၵွပ်ႈပိူဝ်ႈဝႃႈ မၼ်းလႆႈတူဝ်ႈထူပ်းမႃး လွင်ႈတၢင်းၶၢၼ်ၸႂ် တၢင်းလင်ယဝ်ႉလႄႈ မၼ်းၵေႃႈမုင်ႈမွင်းဝႃႈ တၢင်းၼႃႈၼႆႉ မၼ်းတေလီ။ မိူၼ်ႁဝ်းပၢႆႈဝၢၼ်ႈပၢႆႈမိူင်း ပၢႆႈတီႈပၢႆႈတၢင်းမႃး ၵွပ်ႈပိူဝ်ႈမၼ်းၶၢၼ်ၸႂ် ၵွပ်ႈပိူဝ်ႈမၼ်းတုၵ်ႉၶ မၼ်းမီးသိုၵ်းမီးသိူဝ် မၼ်းမီးလွင်ႈတၢင်းတီႈ ဢမ်ႇလွတ်ႈလႅဝ်း ဢမ်ႇႁူမ်ႇလူမ်ႈ။ ႁဝ်းသမ်ႉမုင်ႈမွင်းဝႃႈ တၢင်းၼႃႈၼႆႉ မၼ်းတေမီးလွင်ႈတၢင်းလွတ်ႈလႅဝ်း မၼ်းတေမီးလွင်ႈတၢင်းႁူမ်ႇလူမ်ႈ မၼ်းတေထၢင်ႇႁၢင်ႈဢိတ်းၼိုင်ႈ မၼ်းတေပျေႃႇတေမူၼ်ႈလိူဝ်တီႈၵဝ်ႇ ဢၼ်တီႈႁဝ်းယၢမ်ႈပဵၼ်ယၢမ်ႈယူႇမႃးၼၼ်ႉၼႆႉ မၼ်းမီးလွင်ႈတၢင်းၸိူင်ႉၼၼ်ၼႆႉ ၸင်ႇတေဝူၼ်ႉလွင်ႈတၢင်းၼႃႈ။ ၵူၺ်းၵႃႈ ဝူၼ်ႉၵေႃႈလႆႈၵႃႈ ဝူၼ်ႉလၢႆလၢႆ မိူၼ်ၼင်ႇၵဝ်ႇ ထိုင်တီႈမိုၼ်းတႃမႃး ဢမ်ႇမီးသင် မိူၼ်ၵူၼ်းၼွၼ်းလပ်းဝႆႉၼင်ႇၵဝ်ႇ။ ၸႂ်ၼႆႉ မၼ်းတေၵူဝ်ပေႃးၵႃႈႁိုဝ်ၼၼ်ႉ ၵေႃႈလႆႈယူႇ ယူႇ ဝူၼ်ႉၵႂႃႇဝူၼ်ႉမႃး ၶႂ်ႈႁိူဝ်ႉ ၵမ်းၼႆႉ ပေႃးႁိူဝ်ႉမႃး တဵတ်ႇယဵၼ်ၼႃႇ ၼင်ႈၵႂႃႇတီႈၼၼ်ႈၼႃႇ တၢင်းလင်ၵေႃႈ ဢမ်ႇမီးလူမ်းဝူၼ်ႉ တၢင်းၼႃႈၵေႃႈ ဢမ်ႇမီးလူမ်းဝူၼ်ႉ တဵတ်ႇတဵတ်ႇယဵၼ်ယဵၼ် မိူၼ်ႁိုဝ်လႃႇ မိူၼ်ၵူၼ်းမွတ်ႇဝႃႈ ပေႃးဢမ်ႇႁၼ်သင် ႁၼ်ယူႇၵေႃႈဢမ်ႇဝူၼ်ႉ ဝူၼ်ႉယူႇၵေႃႈဢမ်ႇႁၼ်ၼၼ်ႉ မိူၼ်ၵူၼ်းမွတ်ႇ မိူၼ်ၵူၼ်းတႃမွတ်ႇဝႃႈ။ ၶွင်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တီႈဢၼ်ႁဝ်းလူဝ်ႇႁဵတ်း လူဝ်ႇႁႃ လူဝ်ႇႁၼ် လူဝ်ႇႁဵတ်း တီႈတီႈလူင်ႉ ၵူၺ်းၵႃႈ ပေႃးဢမ်ႇႁၼ်ဝူၼ်ႉသင်ၼႆ မၼ်းမိူၼ်ၵူၼ်းတႃမွတ်ႇ ၼႆဝႃႈ ဢဝိၸ်ႉၸႃႇ ဢငိူဝ်ႈ တႃမွတ်ႇ လပ်းသိင်ႇၽိတ်း ဢမ်ႇႁၼ်သင်။ ၵေႃႈလႆႈထိုင်တီႈမၼ်းပူင်ႉပူင်ႉပိဝ်ပိဝ်ၼႆႉ ပိဝ်တၢင်းၼႃႈ ပိဝ်တၢင်းလင် ၵမ်းပိဝ်ၵႂႃႇပိဝ်မႃး ပိဝ်ၵႂႃႇပိဝ်မႃးၼႆႉ ၼပ်ႉၵေႃႈဢမ်ႇတၼ်း ပိဝ်ၵႃႈႁိုဝ်ၵေႃႈဢမ်ႇႁူႉ တၢင်းဝႆးမၼ်းၼႃႇ ပေႃးဢမ်ႇဢၢၼ်ႇၼပ်ႉလႆႈဢႃႈ။ ၵွပ်ႈပိူဝ်ႈသင်ၼႆ ၵမ်းလိုၼ်းသုတ်းမႃးၼႆႉ မၼ်းလူဝ်ႇမီးၶေႃႈထၢမ်ၸိူင်ႉၼႆ မၼ်းၸင်ႇဝႃႈ ပိဝ်ယူႇၵေႃႈ ႁိုင်ပိဝ်ၵႂႃႇ တိုင်းဝၼ်းၵေႃႈပဵၼ်ၼၼ် တိုင်းဝူင်ႈၵေႃႈပဵၼ်ၼၼ် တိုင်းလိူၼ်တိုင်းပီၵေႃႈ ႁႂ်ႈပဵၼ်ၼၼ် လီလီ ပေႃးဢမ်ႇမီးၶေႃႈထၢမ်သေ ယွၼ်ႉပိူဝ်ႈသင်ၼႆ ၸႂ်ပေႃးပဵၼ်တၢၼ်ႇၼၼ်ႉ ပေႃးဢမ်ႇထိင်းလႆႈလႃးလႃးလႃႇၼႆ ပေႃးဢမ်ႇမီးၶေႃႈထၢမ်သေဢိတ်း ဢၼ်ဝႃႈၼၼ်ႉ မၼ်းတိုၼ်းပဵၼ်ယၢၼ်ႇတႄႉတႄႉဢႃႈ။ ပေႃးဢမ်ႇမီးၶေႃႈထၢမ်တႄႉတႄႉ ပေႃးမိူဝ်ႈလႂ်မီးၶေႃႈထၢမ်မႃးဝႃႈ ဢေႃႈ ၸႂ်တီႈဢၼ်ႁဝ်းၵိုၵ်းၸပ်းမႃးဝႆႉၼႂ်းတူဝ်ႁဝ်း ဢၼ်ႁဝ်းဝႃႈၼၼ်ႉ ဢၼ်ႁဝ်းၵၼ်ႉလုမ်းလႃးမၼ်းၼႆႉ ၵူဝ်မၼ်းတၢႆ ၵူဝ်မၼ်းၸႂ်ၶၢတ်ႇ ဢမ်ႇပႆႇၶႂ်ႈတၢႆတိူဝ်ႉၼႆၼႆႉ ႁဝ်းႁၵ်ႉမၼ်းတၢၼ်ႇၼၼ်ႉ ၵွပ်ႈပိူဝ်ႈႁဝ်းယုမ်ႇယမ်မႃးပဵၼ်ၸႂ်ႁဝ်းလႄႈ ႁဝ်းၸင်ႇလႆႈႁၵ်ႉမၼ်းပေႃးတၢၼ်ႇၼၼ်ႉတၢၼ်ႇလိူဝ်။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼၼ်ႉၼႆႉ ပေႃးမၼ်းပဵၼ်ၸႂ်ႁဝ်းတႄႉၼႆ ႁဝ်းလူဝ်ႇထိင်းလႆႈၼေႃႈၼႆႉ။ ဢၼ်တီႈလွင်ႈတၢင်းတုၵ်ႉၶၼႆႉ ယႃႇပေဝူၼ်ႉၵႃႈ၊ ဝူၼ်ႉလွင်ႈတၢင်းသုၶၵူၺ်း၊ လွင်ႈတၢင်းလီႁဵတ်းႁႂ်ႈႁဝ်းတုမ်ႉတိူဝ်ႉၸႂ်ၼႆႉ ယႃႇပေၵႂႃႇဝူၼ်ႉလူး ဢမ်ႇဝႃႈလႆႈ။ ၵွပ်ႈပိူဝ်ႈသင်လႄႈ ပဵၼ်ၼၼ်လႃႇ၊ ၵွပ်ႈပိူဝ်ႈဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈမႃး ၶၢဝ်းယၢမ်းၼၼ်ႉ တီႈတႄႉမၼ်းၸႂ်လူး ၸႂ်ၼႆႉ ၵဝ်ၵၢၼ်ႉထၢင်ႇဝႃႈ မၼ်းပဵၼ်ၸႂ်ၵဝ်ၼႆႉ မၼ်းၼႆႉ ယွၵ်ႇၵဝ်မႃး ပေႃးတၢၼ်ႇၼၼ်ႉတၢၼ်ႇလိူဝ် ၵႃႈၸူဝ်ႈၵဝ်တေႁူႉတူဝ်ၼႆႉ ပေႃးၶႂ်ႈပူၼ်ႉၶိင်ႇ ပူၼ်ႉၶၢဝ်း ပူၼ်ႉယၢမ်းၵႂႃႇ။ ၸင်ႇဝႃႈ ဝိပသ်သၼႃႇၼႆႉ မၼ်းတေလႆႈမီးဢၼ်ႁၼ် တေလႆႈမီးဢၼ်ႁႃၶေႃႈတွပ်ႇ။ ၸင်ႇဝႃႈ ႁဝ်းႁဵတ်းဢၼတ်ႉတ ဢၼတ်ႉတ ဢၼ်ဝႃႈၼၼ်ႉ တူဝ်ၵေႃႈပဵၼ်ဢၼတ်ႉတ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ ယႃႇပေၵိူတ်ႇလႄႈ ဢမ်ႇဝႃႈလႄႈ ဢၼတ်ႉတ၊ ယႃႇပေထဝ်ႈလႄႈ ဢမ်ႇဝႃႈလႄႈ ဢၼတ်ႉတ၊ ယႃႇပေပဵၼ် ယႃႇပေၸဵပ်းလူး ဢမ်ႇဝႃႈလႄႈ ဢၼတ်ႉတ၊ ယႃႇပေတၢႆလူး ဢမ်ႇဝႃႈလႄႈ ဢၼတ်ႉတ၊ ယႃႇပေၽႃႇယၢၼ်ၵၼ်လူးၼႆ ဢမ်ႇဝႃႈလႄႈ ဢၼတ်ႉတ၊ ဢမ်ႇၶႂ်ႈထူပ်းၶႂ်ႈၺႃးၵၼ်ၼႆၵေႃႈ ဢမ်ႇဝႃႈလႄႈ ၼင်ႇၵဝ်ႇ ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ တူဝ်ၼၼ်ႉၵေႃႈ ပဵၼ်ဢၼတ်ႉတ၊ ၸႂ်ၼၼ်ႉၵေႃႈ ပဵၼ်ဢၼတ်ႉတ ၼင်ႇၵဝ်ႇ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ပေႃးမၼ်းပဵၼ်ၸႂ်ႁဝ်းတႄႉၼႆ ႁဵတ်းသင်ႁဝ်းပေႃးဢမ်ႇ မိူၼ်ၼင်ႇႁဝ်းဝူၼ်ႉၼႃႇ ဝူၼ်ႉတူၺ်း ၵွပ်ႈပိူဝ်ႈဝႃႈ မၼ်းၸႂ်ႈၸႂ်ႁဝ်းၼၼ်ႉၼႃႇ ဢၼ်ၼႆႉသွင်။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ် မွင်းၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆၵေႃႈ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆ ၸူမ်းၼႃႇ ၶႂ်ႈလႆႈၼႃႇ ၶႂ်ႈထူပ်းၼႃႇ ၶႂ်ႈႁႃၼႃႇ ယူႇတီႈလႂ် ၸွၵ်းလႂ် ၸဵင်ႇလႂ် ယူႇသုင်ၵႃႈႁိုဝ် ၵႆၵႃႈႁိုဝ် လိုၵ်ႉၵႃႈႁိုဝ် ယၢပ်ႇၽိုတ်ႇၵႃႈႁိုဝ်ၼႆ ၶႂ်ႈသွၵ်ႈႁႃ ပုၼ်ႈတႃႇဢၼ်တူဝ်ၸဝ်ႈၶဝ် တီႈလႂ်မႃး လွင်ႈဢၼ်ပျေႃႇဢၼ်မူၼ်ႈဢၼ်သိူဝ်း လွင်ႈဢႃႇယုင်ႇၵမ်ႇမၵုင်ႇၼၼ်ႉ ပျေႃႇ 5 မိၼိတ်ႉၵေႃႈ မၼ်းၵေႃႈၸူမ်းပျေႃႇ 5 မိၼိတ်ႉဢႃႈ။ ယႃႇပေဝႃႈ တိုၼ်းဝၼ်းတိူဝ်ႉၵွၼ်ႇဢႃႈ။ 1 မိၼိတ်ႉၵေႃႈ မၼ်းၵေႃႈပျေႃႇ 1 မိၼိတ်ႉ ႁင်းမၼ်းၼၼ်ႉၼႃႇ ဢၼ်ပျေႃႇဢၼ်မူၼ်ႈၼၼ်ႉ။ ၸွင်ႇဝႃႈ မၼ်းသမ်ႉတေယူႇလႆႈသေႇသေႇဝႃႈ ဢၼ်ပျေႃႇဢၼ်မူၼ်ႈၼၼ်ႉ မၼ်းသမ်ႉယူႇလႆႈ ယူႇလႆႈ ဢမ်ႇႁူႉဝႃႈ မၼ်းပဵၼ်ဢၼ်လွင်ႈတၢင်းထႃႇဝရတႄႉတႄႉၼႆ။ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းယူႇၼႆၵေႃႈ ႁဝ်းၵေႃႈယင်းၶိုင်ပွင်ၵၢၼ်တႃႇတေ သွၵ်ႈႁႃမၼ်းယူႇတိုၼ်းဝၼ်း သွၵ်ႈႁႃမၼ်းယူႇတိုၼ်းၶိုၼ်း တိုၼ်းဝူင်ႈ တိုၼ်းလိူၼ် တိုၼ်းပီ ယူႇတိုၼ်းၸၢတ်ႈယူႇၼႆ။ မၼ်းပဵၼ်ၸိူင်ႉၼၼ် ၼႂ်းထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ။ တုၵ်ႉၶၼၼ်ႉၼႆႉ ႁဝ်းသမ်ႉပၢႆႈ ပၢႆႈ ပၢႆႈ ပၢႆႈဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ပၢႆႈမိူင်းယဝ်ႉမိူင်းၼိုင်ႈ ပၢႆႈတီႈၼိုင်ႈယဝ်ႉတီႈၼိုင်ႈ ပၢႆႈလွႆၼိုင်ႈယဝ်ႉလွႆၼိုင်ႈ ပၢႆႈဢိူင်ႇၼိုင်ႈယဝ်ႉဢိူင်ႇၼိုင်ႈ ႁဵတ်းၸိူင်ႉၼႆၵႂႃႇ တိၵ်းတိၵ်း ထၢင်ႇဝႃႈ မၼ်းတေပူၼ်ႉတုၵ်ႉၶလႆႈတႄႉ။ ပၢႆႈၵႃႈႁိုဝ်ၵေႃႈ ဢမ်ႇယူႇ မဵဝ်းႁိုဝ်ၵေႃႈ တုၵ်ႉၶမဵဝ်းၼၼ်ႉၼႃႇ။ မၼ်းၸႂ်ႈဝႃႈ တေပူၼ်ႉလႆႈလွင်ႈတၢင်းတုၵ်ႉၶၼႃႇ။ ယူႇဝၢၼ်ႈလႂ်မိူင်းလႂ်ၵေႃႈ တုၵ်ႉၶမိူၼ်ၼင်ႇဝၢၼ်ႈၼၼ်ႉမိူင်းၼၼ်ႉ၊ ယူႇတီႈလႂ်ၵေႃႈ တုၵ်ႉၶမိူၼ်ၼင်ႇယူႇတီႈလႂ်တီႈၼၼ်ႈ။ ဢၼ်ဝႃႈတေပူၼ်ႉတၢင်းတုၵ်ႉၶလႆႈႁႃႉၼႆၼႆႉ ၶႂ်ႈဝႃႈယူႇတီႈလႂ်ၵေႃႈ ဢမ်ႇပူၼ်ႉလႆႈဝႃႈ တၢင်းတုၵ်ႉၶၼၼ်ႉၼႃႇ။ မၼ်းတေတုၵ်ႉၶတႄႉတႄႉ ၵူၺ်းၵႃႈ တုၵ်ႉၶၼႆႉ မၼ်းတေပဵၼ်မဵဝ်းႁိုဝ် ၵၼ်ၼၼ်ႉၵူၺ်း။ ၵူၺ်းၵႃႈ မၼ်းဢမ်ႇပူၼ်ႉလႆႈဝႃႈ တၢင်းတုၵ်ႉၶၼၼ်ႉ ႁဝ်းၶိုင်ပွင်ၵၢၼ်တႃႇဝႃႈ ၵဝ်ၶိုင်ပွင်ၵၢၼ်တႃႇတေပူၼ်ႉတုၵ်ႉၶလႆႈ ဢၼ်ဝႃႈၼၼ်ႉ မၼ်းတိုၼ်းမီးလႃးလႃး ၼႂ်းလေႃးၵႃႉၼႃႇ။ သတိမၼ်းပေႃးမိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်း တီႈတီႈၵဝ်ႇၼႃႇ ႁဝ်းၸင်ႇတေၵႂႃႇတီႈလႂ် တေဝိၼ်ၶိုၼ်ႈၵႂႃႇမိူၼ်ၼူၵ်ႉႁႃႉ သမ်ႉၸွမ်း ပဵၼ်ၼူၵ်ႉၵေႃႈ ဝိၼ်ၵႂႃႇတၢင်းလႂ် တေၶိုၼ်ႈတၢင်းၼိူဝ်ၼႆႉ တေလမ်လိၼ်လူင်းၵႂႃႇၼႆႉ တေၵႂႃႇယူႇၼႂ်းၼမ်ႉပၢင်ႇလၢႆႇၼႆႉ တေလႅၼ်ႈၶဝ်ႈယူႇၼႂ်းႁူးၼႂ်းထမ်ႈၼႆႉ ဢမ်ႇပူၼ်ႉလႆႈ တၢင်းတုၵ်ႉၶၼႃႇ။ ပေႃးဢမ်ႇႁူႉလွင်ႈမၼ်းၼႆႉ ပဵၼ်ၸိူင်ႉၼၼ်။ ၵမ်းၼႆႉ တႃႇတေႁူႉလွင်ႈမၼ်းၼၼ်ႉ သမ်ႉတေလႆႈႁဵတ်းႁိုဝ်လႃႇ။ မၼ်းတေလႆႈပဵၼ်လွင်ႈဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ ဢၼ်မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ႁွင်ႉဝႃႈ လေႃးၵီႇယ။ လေႃးၵုတ်ႉတရႃႇ ဝႃႈၼၼ်ႉ မၼ်းၶႂ်ႈတုၵ်ႉၶၵႃႈႁိုဝ်ၵေႃႈယဝ်ႉ မၼ်းၶႂ်ႈမႃးသိုဝ်ႈၵေႃႈယဝ်ႉ ၼမ်ၵႃႈႁိုဝ်ၵေႃႈယဝ်ႉ လဵၵ်ႉၵႃႈႁိုဝ် ၵႄႇၵႃႈႁိုဝ် မႃးၶိင်ႇလႂ် ၶၢဝ်းယၢမ်းလႂ်ၵေႃႈယဝ်ႉ လိုၵ်ႉၵႃႈႁိုဝ် သုင်ၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်လႃးလႃး တူၺ်းၵွၼ်ႇတိၵ်းတိၵ်း မၼ်းၶႂ်ႈၸဵပ်းၶၢၼ်ၸႂ်မႃးၵႃႈႁိုဝ်ၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ ႁၢႆၼင်ႇၵဝ်ႇ။ မၼ်းၸႂ်ႈတေဢွၵ်ႇပဵၼ်တူဝ်ပဵၼ်သင် မၼ်းမႃးထုပ်ႉမႃးပေႃႉမႃးတီႁဝ်း မိူၼ်ငဝ်းၼၼ်ႉၼႃႇ တူၺ်းၵွၼ်ႇ။ မၼ်းၸၢင်ႈႁဵတ်းသင်ႁဝ်းလႆႈ တေႃႇတႄႉမၼ်းမႃးငႃသႂ်ႇငႃသႂ်ႇတႄႉၼႃႇ။ မၼ်းႁဵတ်းသင်ႁဝ်းလႆႈဢိတ်းဢႃႈ မိူၼ်ၼင်ႇႁဝ်းယႅင်းဢႅပ်ႇၸမ်ၼၼ်ႉၼႃႇ။ ႁဝ်းယုမ်ႉၵေႃႈ မၼ်းယုမ်ႉသႂ်ႇႁဝ်းဢႃႈ၊ ႁဝ်းႁႆႈၵေႃႈ မၼ်းႁႆႈသႂ်ႇႁဝ်းဢႃႈ၊ ႁဝ်းႁဵတ်းၸိူင်ႉၵေႃႈ မၼ်းႁဵတ်းႁဝ်းတိၵ်းတိၵ်းဢႃႈ။ တီႈတႄႉ မၼ်းႁဵတ်းသင်ႁဝ်းလႆႈတႄႉ၊ မၼ်းမိူၼ်ၼင်ႇဢႅပ်ႇၸမ်ၼႆၼႃႇ ဢၼ်ယွၵ်ႇႁဝ်းၼၼ်ႉ။ တုၵ်ႉၶမၼ်းၼၼ်ႉ မိူၼ်ၼင်ႇငဝ်းဢႃႈၼႆႉ မၼ်းတေႁဵတ်းသင်ႁဝ်းလႆႈ၊ ဢမ်ႇႁဵတ်းလႆႈလူး။ ႁဝ်းသမ်ႉထၢင်ႇဝႃႈ မၼ်းႁဵတ်းႁၢင်ႈႁဝ်းတိၵ်းတိၵ်းၼၼ်ႉၼႃႇ။ တီႈတႄႉ မၼ်းဢမ်ႇႁဵတ်းလႆႈတႄႉတႄႉ။ ၸင်ႇဝႃႈ တုၵ်ႉၶမၼ်းၶႂ်ႈၽုတ်းၵေႃႈ ၵိူတ်ႇၶိုၼ်ႈပဵၼ်မႃးၵေႃႈ ၶိုဝ်းၵေႃႈယဝ်ႉ ယႃႇပေၵူဝ်။ ၵမ်းပေႃးယဝ်ႉ မၼ်းတေႁၢႆၵႂႃႇၵူၺ်းၼင်ႇၵဝ်ႇ။ သုၶမၼ်းၶႂ်ႈၽုတ်းၵေႃႈ ၵိူတ်ႇၶိုၼ်ႈပဵၼ်မႃးၼမ်ၵႃႈၵေႃႈယဝ်ႉ ယႃႇပေၸူမ်းလႃးလႃး။ ၵူၼ်းႁဝ်းၼႆႉ မၼ်းၵႆႉလိုမ်းႁၢင်ႈလိုမ်းတူဝ်၊ ပေႃးမၼ်းပျေႃႇ မၼ်းမူၼ်ႈ မၼ်းသိူဝ်း မၼ်းၶုၵ်းၸႂ်လႆႈ။ တၢင်းပျေႃႇ တၢင်းမူၼ်ႈ တၢင်းသိူဝ်း မၢင်ပွၵ်ႈၵေႃႈ လိုမ်းပေႃႈလိုမ်းမႄႈ လိုမ်းပီႈလိုမ်းၼွင်ႉ လိုမ်းတူဝ်လိုမ်းႁၢင်ႈၸဝ်ႈၵဝ်ႇ။ ၸဝ်ႈၵဝ်ႇပဵၼ်ၸိူင်ႉႁိုဝ် တီႈလႂ်မႃး မိူဝ်ႈလွင်ႈတၢင်းယၢပ်ႇၽိုတ်ႇၼၼ်ႉ ထိုင်တီႈမိူဝ်ႈလွင်ႈတၢင်းသိူဝ်းသႃႇၸႂ်မႃးၼႆႉ လိုမ်းမူတ်းမူတ်း။ ပဵၼ်ၸိူင်ႉၼၼ်ၼႃႇ ၼႂ်းလေႃးၵႃႉၼႆႉ မၼ်းတိုၼ်းၶုၵ်းၸႂ်လႆႈဢႃႈ။ မၼ်းယၢမ်ႈတုၵ်ႉယၢပ်ႇၶၢၼ်ၸႂ်မႃးတႄႉ ပေႃးမၼ်းပျေႃႇၵႂႃႇယဝ်ႉၼႆၵေႃႈ မၼ်းၵေႃႈလိုမ်းမူတ်းမူတ်းဢႃႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ၸင်ႇဝႃႈ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ ယႃႇပေယူႇလူၺ်ႈၵႂၢမ်းပမႃႇတ ၽြႃးပဵၼ်ၸဝ်ႈ ယူႇလူၺ်ႈၵႂၢမ်းဢပ်ႉပမႃႇတ။ ဢပ်ႉပမႃႇတၼႆႉ ဢမ်ႇပမၢတ်ႇ၊ ယူႇလူၺ်ႈၵႂၢမ်းလိုမ်းႁၢင်ႈလိုမ်းတူဝ် ပျေႃႇမူၼ်ႈသိူဝ်းသႃႇမႃးၵႃႈႁိုဝ်ၼႆၵေႃႈ တိုၼ်းဢမ်ႇၸူမ်း။ ယူႇၸိူင်ႉၼၼ်ၵူၺ်း။ ဢၼ်ပျေႃႇမူၼ်ႈသိူဝ်းမႃးၼႆႉၵေႃႈ ၵမ်းၵေႃႈယဝ်ႉၵႂႃႇ တေၵႂႃႇတိတ်းၸပ်းၵပ်းမၼ်းဢီႈသင်။ မိူၼ်ႁိုဝ်လႃႇ ဢၼ်ပျေႃႇမူၼ်ႈသိူဝ်းၼၼ်ႉ မိူၼ်ၼင်ႇဢၼ်ႁဝ်းၶႂ်ႈယိၼ်းသဵင်ဢၼ်ႁၢင်ႈလီ သဵင်ဢၼ်လီထွမ်ႇ လီထွမ်ႇ ၵမ်ႈၼမ်ႁဝ်းယိၼ်းမႃးၼႂ်းၶူၺ်ႇၼႂ်းသင်ၼၼ်ႉလႄႈ ပေႃးယိၼ်းယဝ်ႉၼႆ ၶႂ်ႈႁၼ်ႁၢင်ႈမၼ်း မၼ်းယူႇတီႈလႂ် သဝ်းတီႈလႂ် မၼ်းတေမႃးမိူဝ်ႈလႂ်ၼႆ ႁဝ်းၵေႃႈလႅၼ်ႈၵႂႃႇႁႃ။ ပေႃးႁႃႁၼ်ယဝ်ႉၼႆ ၸွင်ႇမၼ်းသမ်ႉတေယူႇၸွမ်းႁဝ်းၼႆ မီးယူႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမႃးၵေႃႈ မၼ်းၵေႃႈၵႂႃႇ မိူၼ်ၼင်ႇၵူၼ်းႁၢင်ႈလီႁၢင်ႈငၢမ်း မိူၼ်ၼင်ႇၵူၼ်းမီးၸိုဝ်ႈမီးသဵင် ၸိူင်ႉၼႆၵေႃႈ ႁဝ်းဝႃႈၼႆ ႁဝ်းဝႃႈ ဢဝ်ပိူင်မၼ်းဝႃႈ မိူၼ်ၼင်ႇၵူၼ်းႁၢင်ႈလီႁၢင်ႈလဝ်း မိူၼ်ၼင်ႇ ပေႃးၵႂၢမ်းမၢၼ်ႈၵေႃႈ ပဵၼ်ၽႆး ပဵၼ်မိၼ်းတႃး မိၼ်းတမီးႁႃႉ ၸိူင်ႉၼႆ ၵႂၢမ်းထႆးႁဝ်းဝႃႈ ၽႆးဢဵၵ်ႇၼၢင်းဢဵၵ်ႇႁႃႉ ၸိူင်ႉၼႆ ဢၼ်ပျေႃႇမူၼ်ႈသိူဝ်းၼႆႉ မၼ်းမိူၼ်ၵၼ်ၼႃႇ။ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း မႃးပျႃးၼႄႁဝ်းၵေႃႈ မၼ်းၵေႃႈသွင်ႇ ယူႇလႆႈ။ ၸင်ႇဝႃႈ ဢၼ်ပျေႃႇမူၼ်ႈသိူဝ်းၼႆႉ မၼ်းမႃးပျႃးၼႄႁဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းၵေႃႈယဝ်ႉၵေႃႈမိူဝ်း။ ပေႃးမိူဝ်ႈလႂ်ႁဝ်းၵႂႃႇလူင် ၵႂႃႇတိတ်းမၼ်းၼႆၵေႃႈ မဵဝ်းတေပဵၼ်လႆႈၵေႃႈ ဢမ်ႇၸႂ်ႈ။ ဢၼ်ပျေႃႇမူၼ်ႈသိူဝ်းၼႆႉ မၼ်းမိူၼ်ၸိူင်ႉၼၼ်ဝႃႈ ယိင်ႈလႅၼ်ႈႁႃၵေႃႈ ယိင်ႈၵႆဢွၵ်ႇတိၵ်းတိၵ်းဝႃႈ ဢၼ်ပျေႃႇမူၼ်ႈသိူဝ်းၼႆႉ ပေႃးႁဝ်းတိတ်းမၼ်းၼႆ ပဵၼ်ၼၼ်ဝႃႈ။ ၸင်ႇဝႃႈ ပုတ်ႉထၽြႃးပဵၼ်ၸဝ်ႈဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်းဝႃႈ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ ပဵၼ်ဢၼတ်ႉတ၊ သုၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ ပဵၼ်ဢၼတ်ႉတ။ ၸႂ်တီႈႁဝ်းဝူၼ်ႉထၢင်ႇယူႇၼၼ်ႉၼႆၵေႃႈ ၶႂ်ႈဝူၼ်ႉၵေႃႈ ဢမ်ႇၶႂ်ႈဝူၼ်ႉၵေႃႈ ဝူၼ်ႉယူႇ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ဢမ်ႇၶႂ်ႈပိဝ်ၵေႃႈ ပိဝ်ယူႇ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢေႃႈ ၸႂ်ၼႆႉ ၶႂ်ႈပူင်ႉၵေႃႈပူင်ႉ ၶႂ်ႈပိဝ်ၵေႃႈပိဝ် ဢမ်ႇဝႃႈလႆႈလူး ၸႂ်ၼႆႉ ပဵၼ်ဢၼတ်ႉတ။ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ ဢၼ်ႁဝ်းၼင်ႈသၢင်ႈတိုဝ်းၵမ်ၼၼ်ႉ ယႃႇပေၼိုင် ယႃႇပေၶိုၼ်းၵေႃႈယဝ်ႉ မၼ်းတေႁူႉဢရသႃႇမၼ်းမႃး။ ၸဵပ်းဝႆးၵႃႈလီၵၼ်ၼၼ်ႉ တုၵ်ႉၶၼမ်ၵႃႈလီၵၼ်ၼၼ်ႉ ႁႂ်ႈယိူၼ်ႉဢဝ်။ ပေႃးယိူၼ်ႉလႆႈ ယိူၼ်ႉလႆႈၼႆ မၼ်းတေသုၵ်ႈ ပွတ်ႇသုၵ်ႈသီၸႂ်ႁဝ်း ၸိုၼ်ႈပွတ်ႇၶၢဝ်သႂ်။ မၼ်းတေယႃတူဝ်ယႃၸႂ် ယႃၵိလေႇသႃႇႁဝ်းလႆႈဢႃႈ၊ မၼ်းၸႂ်ႈယႃတူဝ်ယႃၸႂ်မႃးလႃႈ၊ ယႃပႃးၵိလေႇသႃႇလႆႈဢႃႈ။ မဵဝ်းၵိလေႇသႃႇၼႆႉ မၼ်းၸႂ်ႈမဵဝ်းတူဝ်ယႃလႆႈလူး။ ပေႃးဢမ်ႇၸႂ်ႈပဵၼ်တြႃး ၵႂၢမ်းသွၼ်ၶွင်ပုတ်ႉထၽြႃးၼႆႉ တိုၼ်းမီးယႃႈယႃ ဢၼ်ၵတ်ႉၶႅၼ်ႇၵိူဝ်ယဝ်ႉ၊ တႃႇတေမႃးယႃႈယႃ ၵိလေႇသႃႇၼႆႉ တိုၼ်းပဵၼ်လႆႈ။ လိူဝ်သေယႃႈယႃပုတ်ႉထႁဝ်းၼႆႉ ဢမ်ႇမီးဢၼ်လႂ်တႄႉယဝ်ႉ။ ယႃႈယႃပုတ်ႉထပဵၼ်သင်လႃႇ၊ ဢၼတ်ႉတ။ ဢၼ်တေႁဵတ်းႁႂ်ႈႁဝ်းတုၵ်ႉၶၼႆႉ ၵွပ်ႈပိူဝ်ႈဢတ်ႉတ။ ၸႂ်တိတ်းၵေႃႉၼၼ်ႉ ၸႂ်တိတ်းၵေႃႉၼၼ်ႉ မႆႈၸႂ်ၵေႃႉၼၼ်ႉ မႆႈၸႂ်ၵေႃႉၼၼ်ႉ ထၢင်ႇယႂ်ႇၵေႃႉၼၼ်ႉ ထၢင်ႇယႂ်ႇၵေႃႉၼၼ်ႉ ၸိူဝ်းၼႆႉပဵၼ်တုၵ်ႉၶသဵင်ႈသဵင်ႈဢႃႈ။ ၵေႃႈလႄႈ သမ်ႉၶိုၼ်းမႃးဝူၼ်ႉ တိတ်းတူဝ် တိတ်းႁၢင်ႈ တိတ်းႁူဝ် တိတ်းၶႃ တိတ်းမိုဝ်း တိတ်းတူဝ် တိတ်းၸႂ် တိတ်းၸဵပ်း ယုမ်ႇယမ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ယုမ်ႇယမ်ဝႃႈၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈ ၸိူဝ်းၼႆႉ။ ဢၼ်ၼႆႉမၼ်းပဵၼ်ဢတ်ႉတ ႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈ၊ ၵိလေႇသႃႇၼႆႉ ႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈ။ ပေႃးၸုၼ်ႉၽႃႈဝၢင်းယဝ်ႉၼႆ မၼ်းတေဢဝ်ဢၼ်လႂ်ပဵၼ်တုၵ်ႉၶ။ ဢၼ်တီႈမၼ်းတုၵ်ႉၶယူႇၼႆႉၵေႃႈ ပိူဝ်ႈဝႃႈ မၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ၵဝ်မီးၵဝ်၊ မၼ်းမီးလွင်ႈတၢင်းဝူၼ်ႉၽိတ်းဝႆႉဝႃႈ ၵဝ်ဢုပ်ႉပိူင်ႇလႆႈ ၵဝ်ၸီႉသင်ႇလႆႈၼၼ်ႉၼႃႇ။ ဢၼ်ၼႆႉ သွင်တူဝ်ၼႆႉ ဢၼ်တရႄႇၼမ်လိူဝ်ပိူၼ်ႈ၊ ပဵၼ်ၽေးၽႆးလူင်တႄႉတႄႉ။ ပေႃးႁဝ်းဢမ်ႇႁူႉလွင်ႈမၼ်းၵေႃႈ ပဵၼ်ၶႃႈမၼ်းယူႇတိၵ်းတိၵ်းဢႃႈ။ ပေႃးဢမ်ႇပဵၼ်ၸဝ်ႈၼႆၵေႃႈ ၵုမ်ႇၵႂႃႇပဵၼ်ၶႃႈယူႇတိၵ်းတိၵ်း။ မၼ်းသင်ႇလုၵ်ႉၵေႃႈ ၵႃႈလႆႈလုၵ်ႉဢႃႈ၊ မၼ်းသင်ႇၼင်ႈၵေႃႈ ၵႃႈလႆႈၼင်ႈဢႃႈ၊ မၼ်းသင်ႇၼွၼ်းၵေႃႈ ၵႃႈလႆႈၼွၼ်းဢႃႈ။ မၼ်းသင်ႇႁႂ်ႈၵႂႃႇလႄႈ ယႃႇပေၵိုတ်းၵေႃႈ ၵႃႈလႆႈဢဝ်မၼ်းဝႃႈ လီၵူဝ်။ ၵမ်းၼႆႉ ဢၼ်မၼ်းမၢၼ်ႇၼႆႉ ၸိုဝ်ႈၸႂ်ႈလိူဝ်ပိူၼ်ႈ တင်းမူတ်းတင်းသဵင်ႈၼႆႉ တီႈႁဝ်းမႃးၼင်ႈတြႃးယူႇ ထိုင်ပေႃးၶဝ်ႈမႃးၼႂ်းတူဝ် ပရမတ်ႉထသဵတ်ႈၸၼ်ႇၼႆႉ ပရမတ်ႉ ပွင်ႇဝႃႈႁိုဝ် ဢၼ်တႄႉ ဢၼ်တႄႉပဵၼ်ႁိုဝ် ဢၼ်ႁဝ်းမႃးၼင်ႈလပ်းတႃ မိူဝ်ႈလဵဝ်ၼႆႉ ႁႂ်ႈႁၼ်သင်ၼႆႉ ႁႂ်ႈႁၼ်ၸဵပ်း ၸဵပ်းၼႆႉပဵၼ်သင် ပဵၼ်တုၵ်ႉၶသဵတ်ႈၸႃႇ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် သူႉတုင် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်။ ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် လႄႈ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ လႄႈ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉၵေႃႈသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉၵေႃႈသုတ်း တတ်းတေႃႇထိုင်ဢတ်ႉတၼၼ်ႉၵေႃႈ တူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။